ၵူႈဝၼ်း ၵူႈဝၼ်းၼႆႉ ၵဝ်ၶႃႈတူၺ်းသူၸဝ်ႈၼႆႉ တီႈထႆးၶဝ်ႁွင်ႉဝႃႈ ဢၢႆႈၽူၵ်ႈၸၼ်ႉလၢႆးၼႆႉ ၶဝ်မႃးႁွင်ႉသူ မၼ်းၽိတ်းၵၼ်ၼႃႇ၊ ၵဝ်ၶႃႈမႃးတင်းသဵင်ႈၵၼ်ၼႃႇ။ ဢၢႆႈၽူၵ်ႈၸၼ်ႉလၢႆးဢႃႈ၊ ဢၢႆႈၽူၵ်ႈၼီႈရသၢၼ်ႇၵၼ်ၼႆႉ။ ဝၼ်းၼႆႉၵေႃႈ ဝၼ်းထီႉ 17 ၶႃႈၼေႃႈ၊ လိူၼ်ထူၼ်ႈ 11 ပီ 2022 ၶႃႈၼေႃႈ၊ ႁဝ်းၺႃးၵၼ် ဢမ်ႇဝႃႈၵူၼ်းလႄႈသတ်း မိူၼ်ၵၼ်မူတ်းဢႃႈ။ ၵူၺ်းၵူၼ်းႁဵတ်းသင် ပိူၼ်ႈႁွင်ႉဝႃႈၵူၼ်းဢႃႈ၊ ၵွပ်ႈဝႃႈမၼ်းလၵ်းလႅမ်မႃးသေ သတ်းထုၵ်ႉသၼိတ်ႉလႄႈ ပိူၼ်ႈၸင်ႇႁွင်ႉဝႃႈပဵၼ်ၵူၼ်းၼႆဝႃႈ။ ၼင်ႇၼၼ် ၸွင်ႇပႃးတႆးဝႃႈၼႆ ၶဝ်တၵ်းၶႂ်ႈထၢမ်ၶိုၼ်းၼေႃႈ။ ၵူႈဝၼ်းၼႆႉ ထုၵ်ႇၺႃး ၸုမ်းၸဝ်ႈယွတ်ႈသိုၵ်းၶဝ်ၼႆႉ လွၵ်ႇလႅၼ်ၵိၼ် တႆးၶဝ်မႃးလႆႈ သၢမ်ၸူဝ်ႈၵူၼ်းၼႃႇ၊ ၵွၼ်းၸိူင်း ၶုၼ်သႃႇ ယွတ်ႈသိုၵ်း သၢမ်ၸူဝ်ႈၵူၼ်းၼႃႇ။ တႆးႁဝ်းၼႆႉ တေဢမ်ႇပႆႇလၵ်းလႅမ်လႆႈ ယွၼ်ႉသင်။ ၶဝ်ဝႃႈလႄႈ ယွၼ်ႉတႆးႁဝ်း ဢမ်ႇမီးၵၢၼ်ႁဵတ်းႁဵၼ်းၼႃႇ။ ဢၼ်လွင်ႈၼႆႉ ၶဝ်ဢမ်ႇၶႂ်ႈၼႄ ၵူႈပွၵ်ႈတီႈၶဝ်ၼႄဝႃႈ ယွၼ်ႉပိူဝ်ႈမၼ်းပိတ်ႉပၢႆးပိင်ႇၺႃႇတႆးႁဝ်း ၶဝ်တင်း 50 ပီ။ ယွၼ်ႉပိူဝ်ႈၼႆ ၸင်ႇဝႃႈ တႆးႁဝ်းလႆႈငိူဝ်ႈၼႆႉ ၵူႈပွၵ်ႈၵေႃႈ ၶဝ်ဝႃႈၸိူင်ႉၼႆ။ တေမီးၵေႃႈ ၶဝ်ဝႃႈၼႆႉ မၼ်းၸႂ်ႈ မၼ်းၵေႃႈ ပိုတ်ႇပၼ်ၶိုၼ်း လွင်ႈပၢႆးပိင်ႇၺႃႇတႆးၶဝ်မႃးၼႆႉ ၶဝ်တင်းၵေႃႈ တေမီးပဵၼ် 20 ပီယဝ်ႉ မၼ်းပိုတ်ႇပၼ်ၶိုၼ်း။ ၵူၺ်းႁဵတ်းသင်လႄႈ ယင်းတိုၵ်ႉငိူဝ်ႈလႃႇ။ ယင်းလွင်ႈတိုၵ်ႉငိူဝ်ႈလႃႇ။ ၼႂ်းၵုမ်ႇဢၼ်တီႈၽၢႆႇလဵပ်ႈႁဵၼ်းတူဝ်သတ်း ၶဝ်လၢတ်ႈဝႃႈ ၼႂ်းၵုမ်ႇၶွင်သတ်းၼႆႉ ဢၼ်လၵ်းလႅမ်သေပိူၼ်ႈၼႆႉ ပဵၼ်ၵူၼ်းၼႆႉ ၸင်ႇၵွႆႈႁွင်ႉဝႃႈၵူၼ်း တီႈတႄႉမၼ်း ႁဝ်းၵေႃႈပဵၼ်သတ်းၵူၺ်းၼႆႉ။ တႄႇၵဝ်ၶႃႈမႃးတူၺ်းၼႆႉ ဝၼ်းမိူဝ်ႈၼႆႉ ၼႂ်းၵုမ်ႇၶွင်သတ်းလၵ်းလႅမ်တီႈသုတ်း ၸွင်ႇပႃးတႆးႁဝ်းႁႃႉၼႆႉ ၶႃႈၶႂ်ႈမီးၶႂၢမ်းထၢမ်ၸိူင်ႉၼႆ။ တင်းတင်းလႆႈႁၼ်ၵပ်းၼႃႈၵပ်းတႃၼႆႉ ၽူႈၼမ်းဢၼ်သူပၼ်ႁႅင်း ၸဝ်ႈယွတ်ႈသိုၵ်းၼႆႉ ဝၼ်းဝၼ်းဢဝ်ၶွင်ၽႅၼ်ႇလိၼ်တႆးသေ ဢဝ်ၵႂႃႇၼွၵ်ႈမိူင်းၵေႃႈ ယူႇၼွၵ်ႈမိူင်းၵေႃႈ သၢင်ႈႁူဝ်တႄႇ ၵေႃႈသၢင်ႈပၢႆးမၢၵ်ႈမီး ယူႇၼွၵ်ႈဝၢၼ်ႈၼွၵ်ႈမိူင်း သူၵေႃႈႁၼ်ၵၼ်တင်းၼႃႈတင်းတႃၼႆႉ တၢင်းသဵၼ်ႈၼိုင်ႈ တေဢမ်ႇဢဝ်ၸၢၵ်ႈဢဝ်ၵႃးမႃးထူၺ်ႇမႃးႁဵတ်းပၼ်ပီႈၼွင်ႉၵူၼ်းမိူင်း၊ ႁူင်းႁဵၼ်းလင်ၼိုင်ႈၵေႃႈ တေဢမ်ႇမႃးပူၵ်းပွင်ပၼ် ၼေႃႇတႅၼ်းၶိူဝ်းႁဝ်း။ သူဢွၼ်ၵၼ်ၵေႃႈယုမ်ႇ ယဝ်ႉဢၼ်တီႈတၢင်းပွတ်းႁွင်ႇၼႆႉ လီၼႃႇ ၶဝ်ၵေႃႈမႃးတႄႉ ၶဝ်ႁဵတ်းႁႂ်ႈႁဝ်းႁၼ်ၼမ်ႉႁၼ်တူဝ်မႃးၼႆႉ သဵၼ်ႈတၢင်းၵေႃႈလႄႈ ဢၼ်တီႈပွတ်းႁွင်ႇႁဵတ်းႁႂ်ႈႁဝ်းလူင်းတူၺ်းလႆႈႁၼ်တင်းတႃ မိုၼ်းတႃတူၺ်းၵေႃႈႁၼ် လပ်းတႃသေတူၺ်းၵေႃႈႁၼ် သဵၼ်ႈတၢင်းဢၼ်တီႈပွတ်းႁွင်ႇႁဵတ်းပၼ်ၵူၼ်းမိူင်း ပႅၵ်ႉသမ်ႉပႆႇပဵၼ်ၼႂ်းတၢင်းမိူင်းၵေႃႈ ႁူင်းႁဵၼ်းဢၼ်တီႈပွတ်းႁွင်ႇႁဵတ်းပၼ်တႃႇၵူၼ်းမိူင်းၵေႃႈ ႁဝ်းလပ်းတႃသေတူၺ်းၵေႃႈႁၼ် တႄႇဢၼ် ၸုမ်းသူပၼ်ႁႅင်း ဢၼ်ၸုမ်းယွတ်ႈသိုၵ်းၼၼ်ႉ ယႃႇဝႃႈတေလပ်းတႃသေတူၺ်းဢႃႈ တႆႈၾႆးၵၢင်ဝၼ်းသေတူၺ်းၵေႃႈ ၶဝ်ဝႃႈတေဢမ်ႇႁၼ်ၶႃႈယဝ်ႉ။ မီးၵေႃႉလႂ်ၶႃႈ ၼႄတူၺ်းၵေႃႈ ၶႂ်ႈၼႄလူး။ ႁဵတ်းမိူၼ်ပိူၼ်ႈလႆႈသမ်ႉသႄႉပိူၼ်ႈ သူၼၼ်ႉ သူလီႁူႉတူဝ်သူယဝ်ႉဝႃႈ ၵွပ်ႈပိူဝ်ႈသူၼၼ်ႉ ၵိူတ်ႇမႃး ဢမ်ႇၸႂ်ႈတႃႇမိူင်းတႆးၵတ်းယဵၼ်၊ သူၵိူတ်ႇမႃးတႃႇပဵၼ် ယုၵ်ႉယၵ်ႉၶွင်မိူင်းတႆးႁဝ်းဝႆႉၼႃႇ။ တၢင်းထႆးပိူၼ်ႈႁွင်ႉဝႃႈ တၢင်းထႆးပိူၼ်ႈႁွင်ႉဝႃႈ ၶယႃႇသင်ၶူမ်းဢႃႈ၊ ဢၢႆႈၽူၵ်ႈၸၼ်ႉလၢႆးဢႃႈ ၸိူင်ႉသူၼႃႇ ဢၢႆႈၽူၵ်ႈၸၼ်ႉၵူၺ်း တွင်းသႂ်ႇၸႂ်ဝႆႉၼႃႇ။ ႁဝ်းပဵၼ်ၵူၼ်းၼႆႉၼႆႉ ႁဝ်းပဵၼ်ငိူဝ်ႈၼႃႇ ၵူၼ်းတီႈမၼ်းလေႃႇ။ သူၵိူတ်ႇပဵၼ်ၵူၼ်းမႃးၼႆႉ သူၵေႃႈယူႇဢမ်ႇပူၼ်ႉၼႆ 100 ပီ သူၵေႃႈတၢႆ ငႅၼ်းၸွၼ်ႈၵၼ်တင်းၽၢင်မႃးၼႃႇ။ ၵဝ်ၶႃႈၵေႃႈၵိူတ်ႇမႃးၵေႃႈ ၵဝ်ၶႃႈၵေႃႈတၢႆမိူၼ်သူ။ တႄႇမိူဝ်ႈႁဝ်းၵိူတ်ႇပဵၼ်ၵူၼ်းမႃးၼႆႉ ႁဝ်းၵေႃႈ လွင်ႈသုၼ်ႇတူဝ်ၵေႃႈႁႃပွင်ႇ လွင်ႈတႃႇၸိူဝ်ႉၶိူဝ်းၵေႃႈႁႃပွင်ႇလေႃႇ လွင်ႈတၢင်းႁူႉဢႃႈ။ ၵူႈဝၼ်းၵူႈဝၼ်းၵေႃႈ ၶႃႈတူၺ်းသူၼႄၼမ်ႉငိူဝ်ႈသူၵမ်ႈၼမ်ၼမ်ၼႃႇ။ ၵမ်ႈၽွင်ႈဢွင်ႇထိုင် PAMA ဢူၺ်း ၼမ်ႉၵတ်ႉသင်မီး PAMA ၵမ်ႈၽွင်ႈၼႆႉ ဢဝ်မႃးသူႈလုၵ်ႈပေႃႈႁႅပ်ႈမႄႈၼႃး တေဢမ်ႇပႆႇလႆႈဝႃႈ။ ႁဵတ်းသင်မႃးမွတ်ႇၽူတ်ႉ ဢၼ်လၢႆႉသူတ်ႉၸဝ်ႈၼၼ်ႉလႃႇ ၵူဝ်ႁႃႉတေႃႈ။ ပေႃးၵဝ်ၵူဝ် ၵဝ်ဢမ်ႇမႃးမိူင်းတႆးလူး ဢၢႆႈဢိူၺ်း ၼႃႇ။ ၵဝ်ဢမ်ႇၼပ်ႉၵႂၢမ်းၼင်ႇသူလူး၊ ပေႃးၵဝ်ဢမ်ႇႁႆႈ ၵဝ်ဢမ်ႇမႃးဢွၵ်ႇၼွၵ်ႈမိူင်းလူး။ မိူင်းႁဝ်းၼႆႉ မၼ်းပဵၼ်မိူင်းလုၵ်ႉၽိုၼ်ႉ လူဝ်ႇၵူၼ်းႁႆႈ ၵူၼ်းႁတ်း ၵူၼ်းႁၢၼ်။ ၵဝ်ၶႃႈဝႃႈ ၵူၼ်းပၢႆႈဝၢၼ်ႈပၢႆႈမိူင်းၼႆႉ ၵူၼ်းၶီႈၵူဝ်ဢႃႈ ၼႃႇ။ ႁဵတ်းသင်ၵဝ်မွတ်ႇပႅတ်ႈမိူဝ်ႈၵႆႈ ၵွပ်ႈမၼ်းလႅင်းမၼ်းၶမ်ဢႃႈ၊ မၼ်းၶမ်ၶိုၼ်းလႆႈ ၵဝ်မွတ်ႇပႅတ်ႈဢႃႈ။ ၼၵ်းႁူဝ်မႃးၼႆႉ ဢၢႆႈဢေႃးသီႇယႃႉ မဝ်းၼၼ်ႉၼႃႇ ၵိူတ်ႇမႃးပဵၼ်ယုၵ်ႉယၵ်ႉ။ ၵဝ်ၶႃႈမႃးတူၺ်းၼႆႉ ၵဝ်ၶႃႈမႃးယူႇၼႂ်းမိူင်းတႆး ဝၼ်းမိူဝ်ႈၼႆႉ ၵူၼ်းမိူင်းၼႆႉ ပွင်ႇၸႂ်မႃးတင်းၼမ်တင်းလၢႆၼႃႇ။ ပိူၼ်ႈလႆႈတူၺ်းတီႈၵဝ်ၶႃႈလၢတ်ႈ ပိူၼ်ႈလႆႈႁၼ်တီႈၵဝ်ၶႃႈဢဝ်လူင်းၼႆႉ မၼ်းပဵၼ်လွင်ႈတႄႉမၼ်းလၢႆလၢႆ။ ဢမ်ႇလၢတ်ႈၶဝ်ၽၢင်ၶဝ်ပွမ် မိူၼ်ၼင်ႇ ၸုမ်းလွႆတႆးလိူင်ႇ လွႆတႆးလပ်းသူၼၼ်ႉ ဢမ်ႇလၢတ်ႈလွင်ႈၶဝ်ၽၢင်ၶဝ်ပွမ် မိူၼ်ၸုမ်းလွႆတႆးလပ်းသူၼၼ်ႉ။ ၵဝ်ၶႃႈမႃးမိူင်းတႆးဝႆႉ မၼ်းၵဝ်ၶႃႈဢဝ်လွင်ႈတႄႉလၢတ်ႈတႃႇလၢႆ။ ၵဝ်ၶႃႈမႃးမိူင်းတႆးဝႆႉ မၼ်းၵူၼ်းမိူင်းတႆးၼႆႉ ႁူႉပၢင်ႇတႃလႅင်းမႃးတင်းၼမ်တင်းလၢႆၼႃႇ။ ၵွပ်ႈသင်ၼႆ ၸုမ်းသူၶၢၼ်ႉႁၼ်ၵဝ်ၼႆႉ မၼ်းၽိတ်းလေႃႇ။ ၵွပ်ႈဝႃႈ ၸုမ်းသူၼၼ်ႉ မၼ်းလွၵ်ႇလႆႈၵူၼ်းငိူဝ်ႈၼႃႇ၊ မၼ်းလွၵ်ႇလႆႈၵူၼ်းမိူၼ်ၵဝ် မၼ်းလွၵ်ႇလႆႈၼၼ်ႉၼႃႇ။ သူၶၢၼ်ႉႁၼ်ၵဝ် တင်ႈတႄႇၵဝ် ၵဝ်ဝၢင်းထၢင်ႇၶီႈလွႆတႆးလႅင်းသူတဵမ်ၼၼ်ႉၼႃႇ။ သူၶၢၼ်ႉႁၼ်ၵဝ် တင်ႈတႄႇၵဝ်ဝၢင်းႁူဝ်ပဝ်ႈသူ လွင်ႈလႆႈၵၢၼ်မႄးၽွမ်ႉၸွႆႈၼၼ်ႉ သူၶၢၼ်ႉႁၼ်ၵဝ်။ ၵွပ်ႈဝႃႈ ၼႂ်းတႆးဢွၼ်ႇၼႃႇ မၼ်းဢမ်ႇၸႂ်ႈဝႃႈ မၼ်းဢမ်ႇၸႂ်ႈဢၢႆႈႁဵပ်ႇမိူင်း မၼ်းဢမ်ႇၸႂ်ႈဢၢႆႈၸူမ် မၼ်းဢမ်ႇၸႂ်ႈဢူၵ်းတမႅၵ်ႈ။ ဢၼ်ၼႆႉ တႆးဢွၼ်ႇၼႃႇ ပေႃးတႄႉၵေႃႈတႄႉဝႆႉ ပေႃးဢမ်ႇတႄႉၵေႃႈဢမ်ႇတႄႉၼႃႇ။ ၵိူတ်ႇမႃးၼႆႉ ႁဝ်းဢမ်ႇလႆႈၵိူတ်ႇမႃးတႃႇၽႂ်၊ ႁဝ်းၵိူတ်ႇမႃး ပေႃးႁဵတ်းၵၢၼ်တႃႇၸိူဝ်ႉၸၢတ်ႈ ႁဝ်းၵိူတ်ႇမႃးတႃႇၸိူဝ်ႉၸၢတ်ႈဢႃႈ။ တႄႇပေႃးၵဝ်ပဵၼ်လုၵ်ႈၼွင်ႉၽႂ်ၵေႃႈ ႁဝ်းၵိူတ်ႇမႃးတႃႇပဵၼ်လုၵ်ႈၼွင်ႉၵေႃႉၼၼ်ႉၵေႃႈ မႃးႁဝ်းၵိူတ်ႇမႃးတႃႇပဵၼ်ၶီႈၶႃႈမၼ်းၵူၺ်း။ ၵူႈဝၼ်း ၵူႈဝၼ်းၼႆႉ ၵဝ်ၶႃႈတူၺ်းသူၸဝ်ႈၼႆႉ တီႈထႆးၶဝ်ႁွင်ႉဝႃႈ ဢၢႆႈၽူၵ်ႈၸၼ်ႉလၢႆးၼႆႉ ၶဝ်မႃးႁွင်ႉသူ မၼ်းၽိတ်းၵၼ်ၼႃႇ၊ ၵဝ်ၶႃႈဢမ်ႇဝႃႈတင်းသဵင်ႈၵၼ်ၼႃႇ။ ဢၢႆႈၽူၵ်ႈၸၼ်ႉလၢႆးဢႃႈ ဢၢႆႈၽူၵ်ႈၼီႈရသၢၼ်ႇၵၼ်ၼႆႉ ဢမ်ႇႁူႉၵုင်ႇ ဢမ်ႇႁူႉမုၼ် မႃးမိူင်းတႆးႁႃၵိၼ်ယၢပ်ႇ မိူင်းတႆးႁႃၵိၼ်ယၢပ်ႇ ၵဝ်ၶႃႈလႄႇတူၺ်းၼႂ်းမိူင်းတႆးၼႃႇ ၵူၼ်းတႆးဢိုပ်းယၢၵ်ႈၶၢၼ်ၸႂ် ဢမ်ႇမီးမိူၼ်ၼင်ႇသူဝႃႈ ပိူၼ်ႈမၵ်းမီးတီႈပဵၼ် သူယူႇမိူင်းထႆးသိုဝ်ႉၵႃးလႆႈ ပိူၼ်ႈယူႇမိူင်းတႆးၵေႃႈ ပိူၼ်ႈၵေႃႈသိုဝ်ႉၵႃးလႆႈမိူၼ်သူ။ သူယူႇမိူင်းထႆး သူႁဵတ်းႁိူၼ်းလႆႈ ၵူၼ်းယူႇမိူင်းတႆးၵေႃႈ ႁဵတ်းႁိူၼ်းလႆႈမိူၼ်ၵၼ်။ သူယူႇမိူင်းထႆးၵမ်ႈၽွင်ႈ တေပႆႇႁဵတ်းႁိူၼ်းႁဵတ်းလႆႈၵွၼ်ႇ၊ တႄႇပိူၼ်ႈယူႇမိူင်းတႆး ပိူၼ်ႈႁဵတ်းႁိူၼ်းႁဵတ်းလႆႈၵွၼ်ႇ။ ထႅမ်ပိူၼ်ႈလႆႈၸွႆႈၸိူဝ်ႉၸၢတ်ႈ လုၵ်ႈလၢင်းပိူၼ်ႈၵေႃႈ ႁပ်ႉၵၢၼ်သိုၵ်း၊ ငိုၼ်းတွင်းပိူၼ်ႈ ပိူၼ်ႈလႆႈၸွႆႈပၼ်ၼႂ်းတပ်ႉသိုၵ်း၊ လႆႈသႂ်ႇၶွတ်ႇပၼ်တပ်ႉသိုၵ်း။ ဢၼ်သူၵေႃႈယူႇမိူင်းထႆးၼၼ်ႉ သူၸွႆႈဢီႈသင်ပွင်ႇ၊ လုၵ်ႈလၢင်းသူ သူတူၵ်းၵႂႃႇမိူင်းထႆး၊ ငိုၼ်းၵေႃႈ သူပႆႇလႆႈၸွႆႈပၼ်ၵႃႈၽၢတ်ႉသပွတ်ႉ လႆႈၸွႆႈငိုၼ်းမၢၼ်ႈဝႆႉ သူဢမ်ႇလႆႈၸွႆႈပၼ်ငိုၼ်းတႆးႁဝ်း။ သူယင်းတိုၵ်ႉဝႃႈ သူႁၵ်ႉၸိူဝ်ႉၸၢတ်ႈ ႁၵ်ႉၸိူဝ်ႉၶိူဝ်း၊ ႁဵတ်းပွႆးၵေႃႈ တေဢမ်ႇႁဵတ်းပၼ် ႁဵတ်းတၢင်ႇမိူင်းတႆးၵေႃႈ ဢမ်ႇၸႂ်ႈ။ ႁူဝ်ပဝ်ႈသူ ႁူဝ်ၼႃႈသူ ဢွၼ်သူၵေႃႈ ပူၵ်းပွင်ဝၢၼ်ႈပိူၼ်ႈမိူင်းပိူၼ်ႈပုၼ်ႉ လႅပ်ႈႁၢင်ႈငိူဝ်ႈသူဢႃႈ။ ၼႆႉၵေႃႈ ၶႃႈဢမ်ႇဝႃႈတင်းသဵင်ႈ ၵမ်ႈၽွင်ႈမၼ်းၵေႃႈ ၵႂၢမ်းဢၼ်မႂ်းလၢတ်ႈၼၼ်ႉတႄႉလႄႈ ပုၼ်ႈၽွၼ်းမၼ်းၼႃႇ။ ဢူဝ်း တူဝ်ၼင်ႇၸဝ်ႈယွတ်ႈသိုၵ်းသူ တေဢမ်ႇဢဝ်ပုၼ်ႈၽွၼ်းမၼ်းလႆႈ။ ၵဝ်ၼႆႉ တေဢမ်ႇမီးသိုၵ်းဢၼ်ႁူဝ်ႁဵင်ႁူဝ်မိုၼ်ႇ မိူၼ်ၼင်ႇၸဝ်ႈယွတ်ႈသိုၵ်း။ ပေႃးၵဝ်မီးႁႅင်းသိုၵ်းဢၼ်ႁူဝ်မိုၼ်ႇႁူဝ်ႁဵင် မိူၼ်ၼင်ႇၸဝ်ႈယွတ်ႈသိုၵ်းၼႆႉ ၶေႃႈၵႂၢမ်းၵဝ်ၼႆႉ ၵဝ်တိုၼ်းဢမ်ႇပၼ်ႁႂ်ႈၽိတ်းတၢင်းၼႃႈလႄႈ တၢင်းႁဵတ်းႁႂ်ႈထုၵ်ႇတွင်ၵၼ်ၼႆႉ။ သူၵေႃႈတူၺ်း ယွတ်ႈသိုၵ်းဢၼ်သူပၼ်ႁႅင်းၼေႃႈ၊ ႁူဝ်ပဝ်ႈၸဝ်ႈပေႃႈယွတ်ႈသိုၵ်းဢၼ်သူႁွင်ႉၼၼ်ႉ NCA ဢမ်ႇၸႂ်ႈ CSU ၼႆႉ ၽႂ်ပႆဢွၵ်ႇၵေႃႈ ပဵၼ်ၽူႈႁၵ်ႉလင်ၸိူဝ်ႉၸၢတ်ႈယဝ်ႉ၊ ပဵၼ်ၵူၼ်းၶႂ်ႈလွင်ႈၽွမ်ႉႁူမ်ႈယဝ်ႉ။ ယဝ်ႉ ပေႃႈသူဢိူဝ်ႈႁိုဝ်လႃႇ တီႈပႆဢွၵ်ႇၼႂ်း CSU၊ ပေႃႈယွတ်ႈသိုၵ်းသူဢိူဝ်ႈႁိုဝ်လႃႇ တီႈပႆဢွၵ်ႇၼႂ်း CSU။ ၼႆႉလႄႈ ယဝ်ႉ ပေႃႈယွတ်ႈသိုၵ်းသူ ၸွင်ႇဢဝ် ၸွင်ႇမီးလွင်ႈႁပ်ႉပုၼ်ႈၽွၼ်း၊ ၸွင်ႇမီးလွင်ႈဢဝ် ႁပ်ႉပုၼ်ႈၽွၼ်းၵႂၢမ်းလၢတ်ႈမၼ်းၶိုၼ်းၼႃႇ။ ၵေႃႈထၢမ်တူၺ်း ၵေႃႈထၢမ်တူၺ်း ဢၢႆႈဢေႃးသေယႃး၊ မႂ်းထၢမ်တူၺ်း ၸဝ်ႈပေႃႈယွတ်ႈသိုၵ်းမႂ်းလူး။ CSU ၼႆႉ ၸုမ်းလႂ်ၽၢတ်ႇဢွၵ်ႇၵေႃႈ ပဵၼ်ၸုမ်းဢၼ်တေဢမ်ႇၶႂ်ႈလွင်ႈၽွမ်ႉႁူမ်ႈဝႆႉ၊ ပဵၼ်ၸုမ်းႁၵ်ႉလင်ၸိူဝ်ႉၸၢတ်ႈဝႆႉ။ ပေႃးပၼ်ဢွၵ်ႇ CSU ဝႆႉ မၼ်းတေၵႂႃႇႁႃလွင်ႈၽွမ်ႉႁူမ်ႈၵၼ်လႃႇ ႁႃး ႁႃး။ ဢွၵ်ႇ CSU ဝႆႉ ၵႂႃႇႁႃလွင်ႈၽွမ်ႉႁူမ်ႈၵၼ်လႃႇ ႁႃး ႁႃး။ ၵမ်းလိုၼ်းမၼ်း ၸႂ်ႈၸဝ်ႈပေႃႈယွတ်ႈသိုၵ်းသူၼႆႉ ဢွၵ်ႇ CSU လႄႈ ႁႃး ၸဝ်ႈပေႃႈယွတ်ႈသိုၵ်းသူ တေဢမ်ႇပႆႇဢဝ်ပုၼ်ႈၽွၼ်းၵႂၢမ်းလၢတ်ႈလႆႈ၊ ယင်းသုမ်းၵဝ်တႆးဢွၼ်ႇၵႂႃႇၼေႃႈ လၢတ်ႈၼႄ ႁႃး။ မိူဝ်ႈၵဝ်ယူႇမိူင်းထႆး သူဝႃႈၸိူင်ႉႁိုဝ်၊ ဢၢႆႈတိူဝ်းၼႆႉ ၵမ်းဝႃႈၶေႃးၶဵဝ် ၵမ်းဝႃႈၶေႃးလၢႆးၼႆၼႃႇ၊ ပေႃးမိူဝ်ႈပွတ်းႁွင်ႇၼႆႉ မူတ်းလႅင်လီတွမ်တႃၼႃႇ၊ ပွတ်းႁွင်ႇတေဢဝ်တၢႆၼႃႇ။ ၵဝ်ၶႃႈတေမိူဝ်းၼႄသူ ၵဝ်ၶႃႈဝႃႈသူႁိုဝ်လႃႇ၊ မိူဝ်ႈၵဝ်ၶႃႈယူႇမိူင်းထႆး ၶူဝ်းၶဵဝ်မၼ်းၼႆႉ မိူင်းလိူင်ႇမွၵ်ႈ ၵဝ်ၶႃႈတေမိူဝ်းၼႄသူၵႂႃႇၼႆ။ ၼႆႉ ၵဝ်ၶႃႈႁၵ်ႉသႃၵႂၢမ်းလၢတ်ႈၵဝ်ၶႃႈယူႇ။ ၵဝ်ၶႃႈၵေႃႈမႃးပွတ်းႁွင်ႇတႄႉ မႃးၼွၼ်းၼႃႈတီႈၶူဝ်းၶဵဝ်တႄႉ တႃၵေႃႈမီးၼႃႇ မူတ်းလႅင်တွမ်တႃမီးၵၼ်လႃႈ။ ၵူၺ်းဢဝ်လုင်းသြႃႇလိင်ႇၼႆႉ ယူႇမိူင်းထႆး ဝႃႈသူလႆႈမူတ်းလႅင်တွမ်တႃတႄႉ။ တႄႇၵဝ်ၶႃႈလႆႈဝၢင်းၶူဝ်းၶဵဝ်သေ ထတ်းသၢင်ၶူဝ်းၶဵဝ် ထတ်းသၢင်ၶူဝ်းလၢႆးသူ မႃးၼၼ်ႉၼႃႈတီႈၶူဝ်းၶဵဝ် ၵဝ်ၶႃႈဢမ်ႇၺႃးမူတ်းလႅင်တွမ်တႃ မိူၼ်ၼင်ႇလုင်းသြႃႇလိင်ႇ ဢၼ်ယူႇမိူင်းထႆး ထတ်းသၢင်လွႆတႆးလႅင်းသူၼၼ်ႉ။ မႂ်းဢမ်ႇၸႂ်ႈတႆး မႂ်းပဵၼ်ပဢူဝ်း၊ မႂ်းမႃးယုင်ႈၸွမ်းၵၢၼ်တႆးႁဝ်းႁဵတ်းသင်၊ မႂ်းယႃႉႁႂ်ႈတႆးႁဝ်းႁၼ်ၽိတ်းၵၼ် ၵူႈဝၼ်းၼႆႉ။ မႂ်းယူႇမိူင်းပဢူဝ်းမႂ်းလႄႈ ပေႃးမႂ်းၶႂ်ႈႁူႉဝႃႈ ၵဝ်ပဵၼ်ပဢူဝ်းၼႆ ပဵၼ်တႆးၼႆ မႂ်းဢဝ်မေးမႂ်းမႃးပၼ်ၵဝ်ၼွၼ်းၸွမ်းၼႆ ပွင်ႇဢွၵ်ႇမႃးၸွင်ႇၸႂ်ႈလိူတ်ႈတႆးၼႆ။ မွၼ်းၸဝ်ႈတႆးၼႆႉ သိုဝ်ႈၽဵတ်ႉ သၼ်လွႆၸၢင်ႉၼႆႉ။ ၵဝ်ၼႆႉပဵၼ်ၶေႃ ၵဝ်ၼႆႉ မႂ်းၼႆႉပဵၼ်ၸၢင်ႉ ၸၢင်ႉမႂ်းၼႆႉ ၶႂ်ႈတူဝ်ယႂ်ႇ မၼ်းပႄႉလႆႈၶေႃၵဝ်လႄႈ ၼႃႇ။ ၵဝ်ပဵၼ်တႆးၼႃႇ ၵဝ်ပဵၼ်ပဢူဝ်းၼႃႇ မႂ်းၶႂ်ႈႁူႉၵေႃႈ မႂ်းဢဝ်မေးမႂ်းၵေႃႈလီ ၼွင်ႉမႂ်းၵေႃႈလီ ၼႆႉၵေႃႈ ၶႂ်ႈလၢတ်ႈ မေးမႂ်းၼွင်ႉမႂ်းၵေႃႈ တေမႃးဝႃႈၵဝ်တင်းၼႃႇၼေႃႈ။ ဢဝ်မေးမႂ်းၵေႃႈလီ ၼွင်ႉယိင်းမႂ်းၵေႃႈလီ မႃးပၼ်ၵဝ် ပဵၼ် ဢဝ်မႃးပဵၼ်မေးၵဝ်လႄႈ ပေႃးလုင်းဢွၵ်ႇမႃးၼႆႉ ပဵၼ်တႆးၼႆႉ ပဵၼ်ၶိူဝ်းသင်ၼႆႉ မႂ်းၸႅတ်ႈတူၺ်းလိူတ်ႈၼႃႇ မႂ်းတေလႆႈႁူႉ။ ပီႈလႆႈဢွၼ်ႇ ၸွင်ႇတေမီးၶုၼ်ႁေႃၶမ်းထႅင်ႈၶႃႈ ၸွႆႈမွၵ်ႇၽွင်ႈၶႃႈ ပီႈလႆႈဢွၼ်ႇ ၸွင်ႇတေမီးၶႃႈ။ ၼႂ်းမိူင်းတႆးၶဝ်တႄႉ တႃႇမီးၶုၼ်ႁေႃၶမ်းတႄႉ တေဢမ်ႇပဵၼ်ၵႂၢမ်းလႆႈၶႃႈ မၼ်းတိုၼ်းတေဢမ်ႇမီး။ ၶၼၢတ်ႈတႄႉ ႁဝ်းၶႃႈတေဢဝ်လုၵ်ႈၸဝ်ႈၾႃႉၶဝ် မႃးမၵ်းမၼ်ႈသေ ပဵၼ်တႄႉၵေႃႈဢမ်ႇႁူႉ ဢမ်ႇၼၼ်ၵေႃႈ တေမီးလုၵ်ႈၸဝ်ႈၶိူဝ်းၸဝ်ႈၾႃႉၶဝ် မႃးဢွၼ်ႁူဝ် ဢဝ်ဝၢၼ်ႈဢဝ်မိူင်းႁႂ်ႈၼၼ်ႉတႄႉၵေႃႈ တေၸၢင်ႈယဵၼ်းပဵၼ်ၵႂႃႇ ၶုၼ်ႁေႃၶမ်းႁဝ်းၶႃႈၶိုၼ်းလႆႈယူႇ။ တႄႇပေႃးလုၵ်ႉတီႈၵူၼ်းမိူင်းထမ်ႇမတႃႇသေ မႃးဢဝ်ဝၢၼ်ႈဢဝ်မိူင်းပၼ်ႁဝ်းၶႃႈလႆႈၵႂႃႇၼႆသေတႃႉၵေႃႈ ဢမ်ႇပဵၼ်လႆႈၶုၼ်ႁေႃၶမ်းၶႃႈ။ တေပဵၼ်လႆႈၶႄႈ မိူၼ်ၼင်ႇတီႈႁူႇၸိၼ်ႇမိၼ်းၼႃႇၼေႃႈ၊ ႁူႇၸိၼ်ႇမိၼ်းဢဝ်မိူင်းဝႅတ်ႉၼၢမ်းပၼ်ၼၼ်ႉ ၼႆႉၵေႃႈပဵၼ်ၶုၼ်ႁေႃၶမ်းလႆႈၶႃႈလူး။ မိူၼ်ၼင်ႇထမ်ႇမၶၼ်ႇထီႇ မိူင်းဢိၼ်ႇတိယႃႇၼႆႉ ဢဝ်မိူင်းဢိၼ်ႇတိယႃႇ လွတ်ႈလႅဝ်းၵွၼ်းၶေႃလႆႈၵေႃႈ ၵေႃႈမၼ်းၸဝ်ႈၵေႃႈ မၼ်းၸဝ်ႈလုၵ်ႉတီႈၸိူဝ်ႉၶိူဝ်းၶုၼ်ႁေႃၶမ်းမႃး မၼ်းၸဝ်ႈၵေႃႈ မၼ်းလႆႈပဵၼ်ၶုၼ်ႁေႃၶမ်း တႄႇမၼ်းပဵၼ်ၽူႈၵိုၵ်းပိုၼ်း ဢၼ်ယိင်ႈယႂ်ႇလိူဝ်သေ ၶုၼ်ႁေႃၶမ်းယူႇ ၵူၺ်းၵႃႈ မၼ်းဢမ်ႇ ပႃႇရမီႇမၼ်းပဵင်းၶုၼ်ႁေႃၶမ်း ၵူၺ်းၵႃႈ ဢၼ်ယိင်ႈယႂ်ႇၼႆႉၵေႃႈ မၼ်းၵေႃႈ ၼႂ်းသူင်ႈတီႈမၼ်းဢဝ်မိူင်းဢိၼ်ႇတိယႃႇၵွၼ်းၶေႃၼႆႉ မၼ်းၵေႃႈယိင်ႈယႂ်ႇလိူဝ်သေပိူၼ်ႈဢႃႈ။ ၸင်ႇပႆႇငိုၼ်းၼႆႉ ၸင်ႇပႆႇဢဝ်ပေႃႉမႃးႁၢင်ႈၶွင်ထမ်ႇမၶၼ်ႇထီႇ ၼႆႉ မိူၼ်ၼင်ႇ မဝ်ႇၸိုဝ်ႇတုင်းၼၼ်ႉၼႃႇ၊ မဝ်ႇၸိုဝ်ႇတုင်းမိူင်းၶႄႇၼႆႉၵေႃႈ မၼ်းၵေႃႈဢမ်ႇၸႂ်ႈၶိူဝ်းၶုၼ်ႁေႃၶမ်းသင်၊ မၼ်းဢဝ်မိူင်းၶႄႇလွတ်ႈလႅဝ်းၵွၼ်းၶေႃလႆႈသေတႃႉၵေႃႈ မၼ်းၵေႃႈဢမ်ႇပဵၼ်ၼႂ်းၶုၼ်ႁေႃၶမ်း။ မၼ်းပဵၼ်လႆႈၶႄႈ ၸွမ်ပွင်သိုၵ်းလူင်ၼႆႉ ပဵၼ်လႆႈထိုင်ၶႄႈ တင်းပိူၼ်ႈႁွင်ႉတီႈႁွင်ႉဝႃႈ ပထႃးၼႃးထိပတီး တင်းၼၼ်ႉၼေႃႈ၊ တေပဵၼ်လႆႈၵႃႈၼၼ်ႉဝႆႉၶႃႈ။ မၼ်းပဵၼ်လႆႈၶုၼ်ႁေႃၶမ်းလႆႈ။ ၶုၼ်ႁေႃၶမ်းၼၼ်ႉၼႆႉ မၼ်းၸၼ်ႉမၼ်းသုင်လိူဝ်သေ ၵူၼ်းထမ်ႇမတႃႇ၊ ၵူၼ်းထမ်ႇမတႃႇၵႃႈၶႂ်ႈၶႅၼ်ႇၼႃႇ မၼ်းဢဝ်ဝၢၼ်ႈဢဝ်မိူင်းၼႆႉမႃးသေလႄႈၵေႃႈ မၼ်းပဵၼ်ၶုၼ်ႁေႃၶမ်းလႆႈ။ မၼ်းၸၢင်ႈပၼ်မိူင်းၵူႈပွၵ်ႈၶႃႈၼႃႇ၊ မိူဝ်ႈၼႆႉ မၼ်းၸၢင်ႈပၼ်ဢလွင်းဢဝ်ၼႃႇ။ မိူဝ်ႈလဵဝ်ၼႆႉၶႃႈၼႃႇ ၵွပ်ႈၼၼ် ပေႃးပဵၼ်ၵူႈပွၵ်ႈလႆႈၵေႃႈ ပိူၼ်ႈၵေႃႈတေၸၢင်ႈမၵ်းမၼ်ႈပၼ်မၼ်းပဵၼ်ၶုၼ်ႁေႃၶမ်းဢႃႈ။ တႄႇၵမ်းမိူဝ်ႈလဵဝ် မၼ်းၸၢင်ႈပၼ်ၶုၼ်ႁေႃၶမ်းဢႃႈၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ၼႆႉၶဝ်ၶႃႈလၢတ်ႈၼႆႉ လွင်ႈလီ လွင်ႈတူဝ်ထူပ်းဢၼ်ၶဝ်ၼေႃႈ၊ လွင်ႈတူဝ်ထူပ်းၵေႃႈမႃး လွင်ႈလဵပ်ႈႁဵၼ်းၶႃႈၼေႃႈ။ ႁူႇၸိၼ်ႇမိၼ်းၵေႃႈ ဢဝ်မိူင်းဝႅတ်ႉၼၢမ်းၵွၼ်းၶေႃလွတ်ႈလႅဝ်းၵေႃႈဝႃႈ မၼ်းၼၼ်ႉလုၵ်ႉတီႈ လုၵ်ႈၵူၼ်းဝၢၼ်ႈထမ်ႇမတႃႇသေ ဢဝ်ဝၢၼ်ႈဢဝ်မိူင်းလႆႈၵေႃႈ မၼ်းၵေႃႈပဵၼ်ၶုၼ်ႁေႃၶမ်းလႆႈ။ ၵူၺ်းၼႃႇ ငိုၼ်းဝႅတ်ႉၼၢမ်းၼႆႉ ပိူၼ်ႈၵေႃႈဢဝ်ၶႅပ်းႁၢင်ႈမၼ်းသႂ်ႇပိူၼ်ႈ။ မိူင်းဢိၼ်ႇတိယႃႇ မိူင်းဢိၼ်ႇတိယႃႇၼႆႉၵေႃႈ ထမ်ႇမၶၼ်ႇထီႇ ဢဝ်ဝၢၼ်ႈမိူင်းၵလႃးလႄႈ လွတ်ႈလႅဝ်းၵွၼ်းၶေႃလႆႈၵေႃႈ မၼ်းၸဝ်ႈၵေႃႈဢမ်ႇလႆႈပဵၼ်ၶုၼ်ႁေႃၶမ်းလႆႈ။ တႄႇမၼ်းၸဝ်ႈပဵၼ်ၽူႈၵိုၵ်းပိုၼ်းၼႆႉ ပိူၼ်ႈဢဝ်ႁၢင်ႈမၼ်းၸဝ်ႈၼၼ်ႉ သႂ်ႇပၼ်တီႈငိုၼ်း ဢိၼ်ႇတိယႃႇၶဝ် ၼၼ်ႉၶႃႈၼေႃႈ။ ႁဝ်းတူၺ်းတီႈၼႆႈၶႃႈၼေႃႈ။ ပေႃးမိူၼ်ၼင်ႇတီႈၼႂ်းမိူင်းထႆးတႄႉၵေႃႈ ပေႃးပဵၼ်ၼင်ႇ ပိူၼ်ႈမီးၶုၼ်ႁေႃၶမ်းၼႃႇၼေႃႈ ၼႆတႄႉၵေႃႈ ၵူၺ်းၵႃႈ မိူဝ်ႈလဵဝ်သမ်ႉ ၶုၼ်ႁေႃၶမ်းဢွၼ်ႇ ဢဝ်ဝၢၼ်ႈဢဝ်မိူင်း မၼ်းပေႃးမီး တႄႇၶုၼ်ႁေႃၶမ်းၼၼ်ႉ တေယူႇတၢင်းလင်လႄႈ ဢဝ်ၵူၼ်းမိူင်းႁဵတ်းၵၢၼ်ႁႂ်ႈၼၼ်ႉၵူၺ်းၶႃႈ ၵမ်ႈၼမ်ၼမ် မိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉၼႆၶႃႈ။ ၼႆႉၵေႃႈ တၢင်းႁၼ်ထိုင်ၶႃႈဝႆႉၼေႃႈ ပေႃးၽိတ်းၵေႃႈ ပႅတ်ႈၵၼ်ၼေႃႈ။ พูดถูกต้องอยู่แล้ว ถ้าเขาไม่เชื่อว่าเป็นไทยใหญ่ คือเขาส่งมา ဢေႃႈၶႃႈ ဢေႃႈၶႃႈ ၼၼ်ႉဢေႃႈၶႃႈ။ กลุ่ม R4 จำพวกเนี้ย มันเกิดมาเพื่อเป็นขี้ข้า เป็นหมารับใช้ชาวต่างชาติ ก็แค่นั้นเอง รักแผ่นดิน ထုၵ်ႇမႅၼ်ႈၶႃႈ။ ၼႆႉၵေႃႈၶႃႈ ၶႂ်ႈသႄႉၼႄၵူၼ်းထႆးၼႆႉ မၼ်းၸႃႉ သူတူၺ်းၵူၼ်းတီႈပၼ်ႁႅင်းတီႇမူဝ်ႇၶရေႇသီႇ ၼႂ်းမိူင်းထႆးၼႃႇ၊ ၵူၼ်းတီႈပၼ်ႁႅင်း ပႃႇသၢတ်ႈထိပတႆး ၼႂ်းမိူင်းထႆးၼႃႇ တၢင်းဝူၼ်ႉၶဝ် ၶဝ်ဝူၼ်ႉတႄႉ လူမ်ႉပႅတ်ႈၶုၼ်ႁေႃၶမ်းမိူင်းထႆး ၵူႈဝၼ်းၵူႈဝၼ်း တၢင်းဝူၼ်ႉၶဝ် တၢင်းဝူၼ်ႉၶဝ်ၼၼ်ႉ ၶဝ်တေဢၢၼ်းဢဝ်တီႇမူဝ်ႇၶရေႇသီႇ ၵေႃႈယင်းပဵၼ်ၶီႈၶႃႈမိူင်းဝၼ်းတူၵ်းၼၼ်ႉၶႃႈၼႃႇ။ ယွၼ်ႉပိူဝ်ႈသင်လႄႈၼႆ မိူင်းထႆးၼႆႉ ဢမ်ႇပဵၼ်ၶီႈၶႃႈမိူင်းၶႄႇလႆႈ ဢမ်ႇပဵၼ်ၶီႈၶႃႈမိူင်းဝၼ်းတူၵ်းလႆႈ ယွၼ်ႉသင် ယွၼ်ႉပိူဝ်ႈမီးၶုၼ်ႁေႃၶမ်းၶႃႈၼႃႇ။ ပေႃးမီးၶုၼ်ႁေႃၶမ်းၼၼ်ႉၼႆ မိူင်းဢမေႇရိၵၢၼ်ႇၶဝ် တေမႃးၸႂ်ႉမိူင်းထႆးၼႆႉ မိူၼ်ၼင်ႇၵူဝ်ႇရီးယႃးၸၢၼ်းၵေႃႈဢမ်ႇလႆႈ၊ တေမိူၼ်ၼင်ႇထႆႇဝၼ်းၵေႃႈဢမ်ႇလႆႈၶႃႈၼႃႇ။ ၵွပ်ႈၶုၼ်ႁေႃၶမ်းၼႆႉ မိူင်းထႆးၼႆႉ ဢမ်ႇတွၼ်ႈတူၵ်းပဵၼ်မိူင်းၶိုၼ်ႈၶွင်ၽႂ်ၼႃႇ။ လႄႈ ယွၼ်ႉပိူဝ်ႈမီးၶုၼ်ႁေႃၶမ်း မိူဝ်ႈလဵဝ်ၼႆႉ ၸုမ်းၸိူဝ်းဢၼ်တီႈတီႇမူဝ်ႇၶရေႇသီႇၶဝ်ၼႆႉ ပရႃႉၸႃႇထိပတႆးၼႆႉ တူၺ်းလႄႈ ပိူၼ်ႈႁဵတ်းပၢင်ၵုမ်ဢေႇပႅၵ်ႉၵေႃႈ မႃးယႃႉပိူၼ်ႈ။ ယဝ်ႉၵေႃႈ ယႃႉပၢင်ၵုမ်ဢေႇပႅၵ်ႉၵူၺ်း ဢမ်ႇၵႃး တေယႃႉဝႃႈ တေၵူၼ်ႇဢၢၼ်းၵူၼ်ႇပင်းဝႃႈထႅင်ႈ ပလၢင်ႇႁေႃၶမ်းထႅင်ႈၵွၼ်ႇ။ သူတူၺ်းၼႆႉၼႆႉ တီႇမူဝ်ႇၶရေႇသီႇၼႆႉ သူဝၢင်းလီႁႃႉ၊ သူထၢင်ႇမၼ်းလီတင်းမူတ်းၼႃႇ၊ မၼ်းလီတင်းမူတ်း။ လွၵ်ႇလႅမ်ၼႆႉ ၵူၼ်းငိူဝ်ႈဝႆႉဢႃႈ။ ၼႆၶႃႈ ပီႈၼွင်ႉၵူၼ်းမိူင်းတႆးႁဝ်း ၼႆႉႁဝ်းလူဝ်ႇလႆႈလဵပ်ႈႁဵၼ်းၼႃႇ လဵပ်ႈႁဵၼ်း။ พี่ใจหวาน สบายดีไหมครับ ทานข้าวอะไรครับเย็นนี้ วันนี้ผมไปกินอาหารตามสั่งครับผม ตามสั่ง กับข้าวก็หลายๆ อย่างนะครับผม แกงรัดข้าวเนาะ တၢင်းထႆးဝႃႈ ข้าวราดแกงเนาะ ข้าวราดแกง วันนี้ก็กินข้าวราดแกงครับ သၢမ်ႁီမႄႈမဝ်းၶိုၼ်းၼေႃႈ ဢၢႆႈမႃႁူဝ်ၵႂၢႆး ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ၶိင်းယွတ်ႈသိုၵ်း ႁဵတ်းပွႆးပီမႂ်ႇတႆး ၼႂ်းမိူင်းထႆးသေ ၵဵပ်းၵႃႈၶဝ်ႈတူၺ်း မၼ်းၼိုင်ႈၵေႃႉ 100 ၶႃႈ တင်းႁဵတ်းၶိင်းယွတ်ႈသိုၵ်း မၼ်းတေလႆႈႁဵတ်းပၼ်ၵျွင်းမတ်ႉၵုမ်မၼ်းၶႃႈၼႃႇ။ ၵျွင်းမတ်ႉၵုမ်မၼ်းၼႆႉ တင်ႈတႄႇမိူဝ်ႈႁဝ်းပႆႇမီး ပႆႇပဵၼ်ၵေႃႇသၢင်ႈမႃး ႁဝ်းၵေႃႈႁဵတ်းပၢင်ၵုမ်ၵၼ်ၼၼ်ႉလူး။ လင်ၶႃးမၼ်းလႆႈလၢႆပီ မိူဝ်ႈၼၼ်ႉပႆႇယဝ်ႉၼၼ်ႉ ပေႃးတူၺ်းသိုၵ်းၶဝ်ၵေႃႈႁဵတ်းပွႆးၵၼ်ၼၼ်ႉ ပေႃးတူၺ်းတေယဝ်ႉဢႃႈ ၵျွင်းၶဝ် ဢဝ်ငိုၼ်းမိူင်းတႆးၵေႃႈ ပူၵ်းပွင်မိူင်းထႆးၼႃႇ။ ဢၢႆႈမႃ မဝ်းပၼ်ၵဝ် ၶဝ်ၸိူဝ်းၼႆႉ မၼ်းမေႃသင်ဢႃႈ ပိင်ႇၺႃႇၶဝ် ၶႃႈတေလၢတ်ႈၼႄ ၸုမ်းပၼ်ႁႅင်းၸိူဝ်းသိုၵ်းၶဝ်ၼႆႉ ၶဝ်မေႃသင် ပိင်ႇၺႃႇၶဝ်ၼႆႉ ၶဝ်တေၶတ်းလမ်း ဢၵျေးဝၢၼ်ႈမိူင်းၵေႃႈ ၶဝ်မေႃၶတ်းလမ်း၊ ၶဝ်တေၶတ်းလမ်း ဢၵျေးဝၢၼ်ႈမိူင်း မိူင်းဝၼ်းတူၵ်းပဵၼ်ႁိုဝ် မိူင်းတီႇမူဝ်ႇၶရေႇသီႇပဵၼ်ႁိုဝ် မိူင်းၶွမ်ႇမိဝ်ႇၼိတ်ႉပဵၼ်ႁိုဝ် ၶဝ်မေႃလဵပ်ႈႁဵၼ်း။ ၶဝ်ပိူၼ်ႈဝႃႈ တီႇမူဝ်ႇၶရေႇသီႇ ၶဝ်ဝႃႈ တီႇမူဝ်ႇၶရေႇသီႇ။ ၵမ်ႈၽွင်ႈ ပႆႁွင်ႉပီႈၵွၼ်ႇ ႁိမ်ၶူဝ်းလူဝ်ႇၸီႇဢႃႈ ၶဝ်ႁွင်ႉ။ ၶဝ်ပႆႁူႉတီႈပွင်ႇမၼ်းၵွၼ်ႇ ပေႃးဝႃႈ တီႇမူဝ်ႇၶရေႇသီႇ ၶဝ်ၵေႃႈဝႃႈ ႁိမ်ၶူဝ်းလူဝ်ႇၸီႇၼႆဝႃႈ ၸုမ်းပၼ်ႁႅင်းၸိူဝ်းသိုၵ်းၶဝ်ၼႃႇ။ ၼႆၶႃႈၼႆႉ ယဝ်ႉၵေႃႈ ၵူၼ်းပၼ်ႁႅင်းၸိူဝ်းသိုၵ်း လိူဝ်သေလၢတ်ႈ ၶေႃႈၵႂၢမ်းၼႆႉ တႆးသိၼ်ႈတႆးသိူဝ်ႈ လိူဝ်သေလၢတ်ႈ လွင်ႈသၢမ်ႁီသၢမ်ၵူၼ်းၼၼ်ႉ ၶဝ်မေႃလၢတ်ႈသင်ဢႃႈ။ ၶဝ်ၶၢမ်ႇၵၼ်ၼႆဝႆႉ ၶဝ်ၼႆႉ ၶဝ်ယူႇၸၼ်ႉၼႆႉ ၸၼ်ႉၶဝ်ၼႃႇ ၸၼ်ႉၶဝ်သုင်။ တႄႇဝႆႉသင် ၵဝ်ၶႃႈသမ်ႉမႃးလႃႇၶဝ်ၼႆႉ ၵဝ်ၶႃႈၶႂ်ႈမႃးလၢတ်ႈပၼ်ၵူၼ်းမိူင်းၶဝ်ၶႃႈ ပေႃးလႆႈႁူႉဝႃႈ ၸၼ်ႉၵူၼ်းပၼ်ႁႅင်းၸိူဝ်းသိုၵ်းၼႆႉ ၼိုင်ႈ ၸၼ်ႉပၢႆးဝၢၼ်ႈပၢႆးမိူင်း၊ သွင် ၸၼ်ႉၵူၼ်ႈ ၸၼ်ႉႁီ ၸၼ်ႉၵွႆး။ တူၺ်းလႃႈ ၶဝ်လၢတ်ႈမႃးၼႆႉ ၶဝ်ဢမ်ႇပၼ်တၢင်းႁူႉသင်။ ဢၼ်တီႈဝႃႈ တႆးဝႃႈ ဢၼ်မႃးလၢတ်ႈမႃးၼၼ်ႉ မိူၼ်ၼင်ႇမိူဝ်ႈၵႆႈၼၼ်ႉ မီးၵေႃႉၼိုင်ႈထၢမ်မႃး ႁဝ်းၸွင်ႇတေမီးၶုၼ်ႁေႃၶမ်းလႆႈႁႃႉၼႆၼၼ်ႉ ဢၼ်ၼႆႉ ပဵၼ်ၶေႃႈၵႂၢမ်းၼႆႉ ႁဝ်းၸၢင်ႈတွပ်ႇပၼ်လႆႈၸိူင်ႉၼႆ။ ၼႆႉၸင်ႇ ပေႃးဝႃႈ ၵူၼ်းမီးတၢင်းႁူႉသေ ထၢမ်ၵၼ်။ သူတူၺ်းၼႆႉၼႆႉ ဢၼ်တီႈမွၼ်းၸႂ်တႆးလၢတ်ႈမႃးၼၼ်ႉ မိူဝ်ႈသၢမ်ႁီပႃႈဢူဝ်း သူၶိုၼ်ႈလႆႈၼႃႇ ၸိူင်ႉၼႆ ၶေႃႈၵႂၢမ်းၼၼ်ႉ ပဵၼ်ၶေႃႈၵႂၢမ်းၸၼ်ႉတႅမ်ႇၼႃႇ။ ၶေႃႈၵႂၢမ်းၸၼ်ႉတႅမ်ႇ ၵွပ်ႈၼၼ် ၶဝ်ၸင်ႇၵွႆႈပဵၼ်ၵူၼ်းၸၼ်ႉတႅမ်ႇ တေႃႇဝၼ်းမိူဝ်ႈၼႆႉ။ ၶဝ်ၵေႃႈႁွင်ႉပိူၼ်ႈဝႃႈ ၶဝ်ၵေႃႈႁွင်ႉပိူၼ်ႈ သႄႉပိူၼ်ႈ တူၺ်းၶဝ် တူၺ်းၶိုၼ်းတူဝ်ၶဝ်။ ဢၼ်ၸိုဝ်ႈၽဵတ်ႉႁွင်ႉဝႃႈ မိၼ်ႉၽူဝ်းၶမ်းၶဵဝ်ၼႆႉၵေႃႈ ပဵၼ်ၽဵတ်ႉပွမ်ၶႃႈၼႃႇ။ ဢဝ်ၶႅပ်းႁၢင်ႈၶႃႈၵႂႃႇသႂ်ႇ ဢၼ်ၼႆႉၶႃႈၼႃႇ၊ ဢဝ်ၶႅပ်းႁၢင်ႈၶႃႈၵႂႃႇသႂ်ႇ ၵႂႃႇႁႃလႃႇပိူၼ်ႈတင်းတင်းၼႆႉ ဢမ်ႇၸႂ်ႈၶႃႈၵူၺ်းၼႃႇ မိူဝ်ႈလဵဝ်ၼႆႉ။ မီးလၢႆဢၼ်ၶႃႈ ၽဵတ်ႉဢၼ်တီႈဢဝ်ၶႅပ်းႁၢင်ႈၶႃႈသႂ်ႇ ၸႂ်ႉၸိုဝ်ႈမိူၼ်ၶႃႈ ၵႂႃႇဝႃႈပိူၼ်ႈတင်းတင်းၼႆႉ မီးဢႃႈ။ ၶဝ်ၼႆႉတူၺ်းၼႆႉ တၢင်းၽၢၼ်ၶဝ်ၼၼ်ႉ သမ်ႉၶႂ်ႈဝၢၼ်ႈၶႂ်ႈမိူင်းဢႃႈ။ ၶဝ်တေဢမ်ႇႁူႉၸၵ်းဝၢၼ်ႈမိူင်းတူဝ်ၵဝ်ႇ။ ယဝ်ႉတူဝ်ၶဝ်တႄႉတႄႉ ၶဝ်တေဢမ်ႇႁၼ်ၸႂ်ၼႂ်းတူဝ် တီႈပေႃႈမႄႈၶဝ်ႁဵတ်းမႃးပၼ်ၶဝ်ပဵၼ်ၵူၼ်းမႃးၼၼ်ႉ ၶဝ်တေဢမ်ႇၵျိူၵ်ႈ။ သမ်ႉမႃးၵျိူၵ်ႈႁၢင်ႈၵဝ်ၶႃႈ ၶႅပ်းႁၢင်ႈၵဝ်ၶႃႈ ၸိုဝ်ႈၵဝ်ၶႃႈသေ ၵႂႃႇသႂ်ႇၼႂ်းၽဵတ်ႉၶဝ်။ တူၺ်းလူး ၶဝ်တေၵိူတ်ႇမႃး တႃႇတေလႆႈမိူင်းၵွၼ်းၶေႃၼႃႇ သူဝႃႈၼႃႇ။ ပေႃးတိုၵ်ႉမီးၵူၼ်းၼႆႉ ဢွၼ်ႁူဝ်ထူဝ်းၼႃႈ သူဝႃႈ တေလႆႈမိူင်းၵွၼ်းၶေႃဢႃႈ။ တူဝ်ၼၼ်ႉ ၶဝ်မီးတူဝ်ႁင်းၵူၺ်းၶဝ် ၸိုဝ်ႈႁင်းၵူၺ်းၶဝ် ၶဝ်တေဢမ်ႇႁူႉဝႆႉၵႃႈၶၼ် တိုၵ်ႉၵႂႃႇၶွင်ပိူၼ်ႈမႃးၸႂ်ႉ။ ၼႆၶႃႈၼႃႇ။ မၼ်းမိူၼ်ၵၼ်တင်းၸဝ်ႈယွတ်ႈသိုၵ်းဝႃႈ မိူၼ်ၵၼ်ၶႃႈ။ SSA ၼႆႉ မၼ်းဢမ်ႇၸႂ်ႈၶွင်ၶဝ်လူး၊ ၶဝ်ပဵၼ် MTA လူး။ ပေႃးၸဝ်ႈၸိုဝ်ႈ MTA ၼႆႉ ပိူၼ်ႈဢမ်ႇလဵင်ႉၶဝ်ႈၶဝ်ၼႃႇ ဢိုပ်းၶဝ်ႈၶဝ်ၼၼ်ႉလႄႈ။ ၸင်ႇၵွႆႈမႃးယွၼ်းၸဝ်ႈၸိုဝ်ႈ SSA ၼႃႇ။ ပေႃးၸဝ်ႈၸိုဝ်ႈ SSA ဢႃႈ ဢွၼ်ၵူၼ်းမိူင်းသေ သႄႉၼႄၶိုၼ်း SSA ဢၼ်တႄႉမၼ်းၼႆႉ လႄႈဝႃႈၶဝ်ၼႆႉ SSA ဢၼ်တႄႉမၼ်းဢိူဝ်ႈ ဢွၼ်ၵူၼ်းမိူင်းသႄႉၶိုၼ်း ဢၼ်တႄႉမၼ်း။ ၼႆႉမၼ်းလႆႈလဵဝ်ၼႃႇ ၵူၼ်းၸိူဝ်းပၼ်ႁႅင်းၸဝ်ႈယွတ်ႈသိုၵ်းလႄႈတင်းၸဝ်ႈယွတ်ႈသိုၵ်း မၼ်းမိူၼ်ၵၼ်ၼႃႇ။ မိူၼ်ၵၼ်ၼႃႇဝႃႈ ၸဝ်ႈၸိုဝ်ႈ SSA သမ်ႉဢွၼ်ၵူၼ်းမိူင်းသႄႉၼႄၶိုၼ်း SSA တူၺ်းဢဝ်တီႈလႂ်ၶႃႈ။ ပိုင်ႈႁူမ်ႈပိုင်ႈၽွႆး ပိုင်ႈႁူမ်ႈပိုင်ႈၽွႆးပွတ်းႁွင်ႇၼႆႉ ၶိုၼ်းသႄႉၼႄၶိုၼ်းပွတ်းႁွင်ႇ။ ပိုင်ႈႁူမ်ႈပိုင်ႈၽွႆးပွတ်းႁွင်ႇၼႆႉ ၶိုၼ်းတေၶႂ်ႈႁၵ်ႉႁူမ်ႈႁၵ်ႉၽွႆးပွတ်းႁွင်ႇၶိုၼ်း။ တူၺ်းဢၼ်ၼႆႉၶႃႈ။ ၵူၼ်းပၼ်ႁႅင်းၵႂႃႇႁူမ်ႈၵၼ်ၼၼ်ႉ သူတူၺ်းလႃႈ တူၺ်းလႃႈ။ တူၺ်းၼႆႉၶႃႈ ပီႈၼွင်ႉၵူၼ်းမိူင်းတႆးႁဝ်း။ ထႅင်ႈ 100 ပီၵေႃႈ မိူၼ်ၼႆၵူၺ်း မိူင်းတႆးဢမ်ႇလႆႈၶိုၼ်းလေႃႇ။ ၶဝ်ၶႃႈဢမ်ႇယုမ်ႇ။ မိူင်းတႆးတေလႆႈၶိုၼ်း လႆႈၶိုၼ်း မၼ်းယူႇတီႈဢီႈသင် မၼ်းယူႇတီႈတႆးႁဝ်းဝႆႉ။ သူထၢမ်ဝႆႉတူဝ်သူၵွၼ်ႇ သူႁဵတ်းသင်ၽွင်ႈမၼ်းမႃးၼႆႉဝႆႉ။ ၵူၼ်းၼႂ်းႁိူၼ်းသူ ၸွႆႈၵၼ် ၸိူဝ်းၸႃႉလၢႆၵေႃႉၼႆၵေႃႈလႆႈ။ ၼႂ်းဝၢၼ်ႈသူသမ်ႉ သူၵႅတ်ႇၶႄ ဝၢၼ်ႈၼၼ်ႉမီးၵူၼ်းလၢႆၵေႃႉၼႆ သူတူၺ်းၵၼ်ၼႆ သူဢမ်ႇတွင်ႈၵႂႃႇတူၺ်း ပေႇတၢင်ႇၵလႃးၵၼ်လူး။ ပေႃးသူၶႂ်ႈႁူႉ မိူင်းတႆးတေလႆႈမိူဝ်ႈလႂ် သူတူၺ်းၶိုၼ်းတီႈတူဝ်သူ ၼႃႈႁိူၼ်းသူလႄႈ ၼႂ်းဝၢၼ်ႈသူ ၼႂ်းဢိူင်ႇသူ ၼႂ်းၼႃႈႁိူၼ်းသူၼႆႉ သူႁၢပ်ႇၵၢၼ်သိုၵ်းလၢႆၵေႃႉ၊ ၼႂ်းဝၢၼ်ႈသူသမ်ႉ ႁၢပ်ႇၵၢၼ်သိုၵ်း ၸွႆႈၵၢၼ်ၸိူဝ်ႉၸၢတ်ႈလၢႆၵေႃႉ၊ ၼႂ်းဢိူင်ႇသူၸွႆႈလၢႆၵေႃႉ၊ ၼႂ်းဝဵင်းသူၸွႆႈလၢႆၵေႃႉ၊ ႁၢပ်ႇၵၢၼ်လၢႆၵေႃႉ။ ပေႃးဝႃႈၼႂ်းဝၢၼ်ႈသူ ပႆႇမီးၵူၼ်းၸွႆႈႁၢပ်ႇၵၢၼ်သင်သေၵေႃႉၼႆ သူပေၵႂႃႇတူၺ်း ပေႇတၢင်ႇၵလႃးသင်၊ သူတူၺ်းတီႈၼႆႈၵေႃႈ ႁူႉဝႃႈ ပွင်ႇဝႃႈ မိူင်းတႆးပႆႇလႆႈၶိုၼ်းငၢႆႈငၢႆႈ တေလၢတ်ႈၼႄသူဝႆႉၼႃႇ။ ပေႇတၢင်ႇၵလႃးၵေႃႈ ၶႃႈယုမ်ႇယမ်ဝႃႈ မၼ်းမၢၼ်ႇပဵၼ်ၼၼ်ႉ ၶဝ်တူၺ်းၶိုၼ်းၼႂ်းဝၢၼ်ႈႁဝ်း၊ ဝၢၼ်ႈၼႂ်းဝၢၼ်ႈႁဝ်း ၼႂ်းသူၼ်ႁဝ်း ႁဵတ်းၵူႈၵေႃႉ၊ ၼႂ်းဝၢၼ်ႈၼႂ်းသူၼ်ႁဝ်း ဢမ်ႇမီးၽႂ်မႃးပႄႉၵိၼ်ႁဝ်းလႆႈ၊ ၼႂ်းဢိူင်ႇႁဝ်း ႁဵတ်းၵူႈၵေႃႉ မီးဢၼ်ႁူဝ်ႁဵင်ႁူဝ်ပၢင်မၼ်း ဢမ်ႇမီးၽႂ်မႃးပႄႉၵိၼ်ႁဝ်းလႆႈ။ ပေႃးၼႂ်းဢိူင်ႇႁဝ်း မီးဢၼ်ႁူဝ်ႁဵင်ႁူဝ်ပၢင် သမ်ႉဢမ်ႇမီးၵွင်ႉမီးႁႅၼ်းသင်လႄႈ မၼ်းမိူၼ်ၼင်ႇဢီႈသင်ဢႃႈ၊ မၼ်းမိူၼ်ၼင်ႇ ငူးဢႃႈ ငူးလိူမ်ဢႃႈ၊ ငူးလိူမ်တူဝ်ၶႃႈၶႆႈယႂ်ႇ ၵေႃႈဝႃႈ မၼ်းမီးၵွင်ႉသင်လႄႈ ပဵၼ်ၽၵ်းပိူၼ်ႈဢဝ်ႁဵတ်းၵိၼ်ၼႆႉ။ သူတူၺ်းတေႃႇလူး တူဝ်ၼင်ႇတေႃႇၼႆႉ မီးၵွင်ႉမီးယၢင်ႇမီးႁႅၼ်း ၵူၼ်းယင်းဢဝ်ၵိၼ်မၼ်းလႆႈဢႃႈ။ ဢၼ်ၼႆႉ သူၸိူဝ်းၼႆႉ ႁဝ်းၸိူဝ်းၼႆႉ ၼႂ်းဝၢၼ်ႈသူ မီးၵွင်ႉမီးႁႅၼ်းလႆႈၵေႃႈ ႁဝ်းတေဢမ်ႇမီးၵၢၼ်ႁူမ်ႇလူမ်ႈပၼ်ႁဝ်း။ ပေႃးပိူၼ်ႈမႃးပႄႉၵိၼ်ႁဝ်းသမ်ႉၵွၼ်ႇၼႆႉ ပိူၼ်ႈမႃးႁူမ်ႇလူမ်ႈပၼ်ႁဝ်းလူး။ ယဝ်ႉႁဝ်းသမ်ႉၼႃႇ ႁူမ်ႇလူမ်ႈတႃႇဝၢၼ်ႈႁဝ်း တႃႇႁိူၼ်းႁဝ်းလၢႆၵေႃႉယဝ်ႉ။ ပေႃးႁဝ်းမီးမဵဝ်းၼႆႉၵေႃႈ ဝၼ်းၼၼ်ႉႁဝ်းမီးၵွင်ႉမီးႁႅၼ်းၼႃႇ။ ဢၼ်ၼႆႉ ပိူၼ်ႈႁွင်ႉၵႂႃႇႁဵတ်းၼႆ ဢွၼ်ၵၼ်ပၢႆႈ ပၢႆႈ ပၢႆႈ ပၢႆႈ။ ပေႃးတႃႇတေပၢႆႈပႅတ်ႈၵၢၼ်ၸိူဝ်ႉၸၢတ်ႈသမ်ႉ ၸုၼ်ႉပႅတ်ႈဝၢၼ်ႈပႅတ်ႈမိူင်း ၸုၼ်ႉပႅတ်ႈႁိူၼ်းပႅတ်ႈယေး ၸုၼ်ႉလႆႈယူႇ ၸုၼ်ႉပႅတ်ႈတင်းသဵင်ႈလႆႈယူႇ။ ပေႃးတေပၢႆႈပႅတ်ႈၵၢၼ်ၸိူဝ်ႉၸၢတ်ႈတႄႉ တႃႇၸုၼ်ႉပႅတ်ႈၵၢၼ်ၸိူဝ်ႉၸၢတ်ႈသေ ၵႂႃႇႁဵတ်းၶီႈၶႃႈပိူၼ်ႈမိူင်းပိူၼ်ႈ သမ်ႉၸုၼ်ႉပႅတ်ႈဝၢၼ်ႈပႅတ်ႈမိူင်းလႆႈယူႇ။ ၵူၺ်းၵႃႈ ပုၼ်ႈတႃႇတေႁဵတ်းၵၢၼ်ၸိူဝ်ႉၸၢတ်ႈ သမ်ႉၸုၼ်ႉပႅတ်ႈႁိူၼ်းပႅတ်ႈယေး ၸုၼ်ႉပႅတ်ႈ တီႈႁိူၼ်းတီႈယေးသေ မႃးႁပ်ႉၵၢၼ်ၸိူဝ်ႉၸၢတ်ႈ သမ်ႉသူသမ်ႉပဵၼ်ၵႂႃႇဢမ်ႇလႆႈ။ ၵွပ်ႈၼႆ သူသမ်ႉတိုၵ်ႉမႃးလၢတ်ႈ ၶေႃႈ ၶေႃႈမႃး မိူင်းၵွၼ်းၶေႃ ၵွၼ်းၶေႃ ၵွၼ်းၶေႃသဵမ်ၵူၺ်းဢႃႈ။ ၵွပ်ႈဝႃႈ ၵၢၼ်ၸုၼ်ႉႁဝ်းၼႆႉ မၼ်းမိူၼ်ပိူၼ်ႈၸုၼ်ႉၼႃႇ။ သူလႅပ်ႈႁၢင်ႈၵၼ်တင်းၶိင်းယွတ်ႈသိုၵ်းလီဢႃႈ။ ယွတ်ႈသိုၵ်းႁူဝ်ပဝ်ႈလူင်သုင်ၸဝ်ႈပေႃႈ ယွတ်ႈသိုၵ်းသူၵေႃႈ ၸုၼ်ႉပႅတ်ႈမိူင်းတႆး။ ၵူၺ်းဢႃႈ ယင်းတိုၵ်ႉၸုပ်ႇၵိၼ်ၼိူဝ်ႉလိူတ်ႈမိူင်းတႆးဢႃႈ။ ၸုၼ်ႉပႅတ်ႈမိူင်းတႆးၵေႃႈ ယူႇမိူင်းထႆး။ သူၵေႃႈ ၸုၼ်ႉပႅတ်ႈမိူင်းတႆး ၸုၼ်ႉပႅတ်ႈတီႈႁိူၼ်းတီႈယေး တူင်ႈႁႆႈလွၵ်ႈၼႃးသူသေၵေႃႈ ယူႇမိူင်းထႆး။ သမ်ႉၶိုၼ်ႈသဵၼ်ႈၼႆႉ ၶိုၼ်ႈဝၢၼ်ႈမိူင်းႁဝ်း။ ၵွပ်ႈၼၼ် သူၸုၼ်ႉၼႆႉ ဢမ်ႇလႆႈၸုၼ်ႉတႃႇဢဝ်ဝၢၼ်ႈဢဝ်မိူင်း ၸုၼ်ႉပႅတ်ႈလွင်ႈသုၼ်ႇတူဝ် ၵႅတ်ႇၶႄဝၢၼ်ႈမိူင်းသေ သူၸုၼ်ႉပႅတ်ႈဝၢၼ်ႈမိူင်းသေ ဢဝ်လွင်ႈသုၼ်ႇတူဝ်သူပၢႆႈပႅတ်ႈဢႃႈ။ ၵွပ်ႈၼၼ် သူပႆထၢမ်ႁႃမိူင်းၵွၼ်းၶေႃ ၵဝ်ၶႃႈၶႂ်ႈၶူဝ်ၶီႈၼႃႈသူၼႃႇ။ လီဢၢႆပိူၼ်ႈ။ ပီႈၸၢႆးဢွၼ်ႇ ဢမ်ႇပႆႇႁူႉႁႃႉ သိုၵ်း SSPP ပဵၼ်သိုၵ်းဝႃႉၵႂႃႇယဝ်ႉဢေႃႈ။ ၵဝ်ၶႃႈတႆးဢွၼ်ႇၼႆႉ မိူဝ်းဝၢၼ်ႈႁႆး ၶႂ်ႈၵူႈဝၼ်းၼႃႇ တေလၢတ်ႈၼႄၼႃႇ တေလၢတ်ႈၼႄၼႃႇ။ သိုဝ်ႈၼႂ်းသိင်ႇတီႈႁဵၼ် ယုမ်ႇၼႂ်းဢၼ်လွင်ႈတီႈႁၼ်ၵပ်းၼႃႈၵပ်းတႃ။ ႁဝ်းဢမ်ႇယုမ်ႇတီႈမႃးၼိူဝ်လူမ်း ၼိူဝ်ၽဵတ်ႉၼိူဝ်လႅင်း ၶဝ်ႈႁူ ႁဝ်းဢမ်ႇယုမ်ႇၸိူင်ႉၼႆ။ ႁၼ်ယဝ်ႉၵေႃႈ ႁဝ်းပႆႇယုမ်ႇၵမ်းလဵဝ်၊ ႁဝ်းတွင်ႈထၢမ်ႁႂ်ႈယိၼ်းၵပ်းႁူ ယိၼ်းၵပ်းႁူ ႁၼ်ၵပ်းတႃ တူဝ်ထူပ်း ႁဝ်းၸင်ႇၵွႆႈယုမ်ႇ။ ပေႃးဝႃႈ ၵႃႈၼႆႉပဵၼ်သိုၵ်းဢၼ်သူဝႃႈပဵၼ်မူတ်းဢၼ်ၼႆႉၸိုင် ပေႃးမၢင်ဝႃႈ မၼ်းသူတၢင်းၼိုင်ႈ ပၢင်သၢင်းၵေႃႈ တႆးႁဝ်းၶိုင်ႈတေႃႇၶိုင်ႈ ၵူၼ်းႁပ်ႉၵၢၼ်သိုၵ်းၼႂ်းပၢင်သၢင်း ပေႃးမၢင်ဝႃႈ မၼ်းသူ ၵူၼ်းလူင်ၵေႃႈမီး ၵူၼ်းလူင်တႆးၵေႃႈ ပဵၼ်ၶူးယႂ်ႇၵူၼ်းလူင်ၼႂ်းပၢင်သၢင်းၼၼ်ႉ ၵွပ်ႈၼႆ သူတေတင်းဝူၼ်ႉသူၼႆႉၼႆႉ သေႁဝ်းၶဝ်ၼၼ်ႉ လဵပ်ႈႁဵၼ်းဢိတ်းၼိုင်ႈ သူၵိၼ်ၶဝ်ႈ သူဢမ်ႇလႆႈၵိၼ်ယိူဝ်ႈၼႃႇ။ ၵဝ်ၶႃႈတႆးဝၢၼ်ႈၼႆႉ ၵႆႉမိူဝ်းၵႆႉမႃး ဝၢၼ်ႈႁႆးတႃႇသေႇ ၼႂ်းပၢင်သွၼ်ၵၢၼ်သိုၵ်းၶဝ်ၵေႃႈ ၶဝ်ထွမ်ႇ လွင်ႈႁွင်ႉၵႂၢမ်းၶိုၼ်ႈသိုၵ်းၶဝ် ႁွင်ႉၵႂၢမ်းဢီႈသင် ၵဝ်ၵေႃႈလူင်းၼႄသူၼႃႇ ၶဝ်ႁွင်ႉသႅၼ်ႇၵႂၢမ်းယၢင်ႇၼၼ်ႉ ၸွင်ႇၸဝ်ႈၵႂၢမ်းပေႃႈၵႂၢမ်းမႄႈၶဝ်ၼႆႉ သူထွမ်ႇတူၺ်းလီလီလႄႈ ထွမ်ႇတူၺ်းလီလီလႄႈၼႃႇ ၼႃႇ။ သူဝူၼ်ႉတူၺ်းၵွၼ်ႇ။ ပေႃးပဵၼ် ပေႃးထွင်ႇႁဵတ်းမိူၼ်ၼင်ႇ ၸဝ်ႈယွတ်ႈသိုၵ်းလႄႈ သူတေသႄႉပိူၼ်ႈၵေႃႈ ၸဝ်ႈယွတ်ႈသိုၵ်းၼႆႉ ဢမ်ႇ ၸဝ်ႈယွတ်ႈသိုၵ်းၼႆႉ လႆႈဢွၼ်ၵူၼ်းမိူင်း ႁဵတ်းပွႆးဝၼ်းၵိူတ်ႇ ၶုၼ်ႁေႃၶမ်းမိူင်းထႆး ၵူႈပီၵူႈပီ၊ မီးႁုၼ်ႇႁၢင်ႈၶုၼ်ႁေႃၶမ်း ၼပ်ႉယမ်ၵူႈပီၵူႈပီ။ ဢၼ်ၼႆႉ ႁဝ်းယွၼ်ႉသင် ႁဝ်းဢမ်ႇသႄႉၼႄၵၼ်ၼႃႇ၊ ၵွပ်ႈဝႃႈ ၼႆႉပဵၼ်ၽွၼ်းလီတႃႇၵူၼ်းတႆးႁဝ်း ယူႇၼႂ်းမိူင်းထႆးၵေႃႈ ပိူၼ်ႈတေဝႆႉၵႃႈၶၼ်ႁဝ်း။ တႄႇသင်ဝႃႈ တမ်းပေႃႉထွင်ႇႁဵတ်းမိူၼ်ၼင်ႇသူႁဵတ်းတႄႉ သူတေသႄႉပေႃႉထွင်ႇၼႆႉ မၼ်းၵိုတ်းမိူဝ်ႈသင် ၸွင်ႇၸႂ်ႈ။ သင်တမ်းပေႃႉထွင်ႇၼႆႉ ဢဝ်ႁုၼ်ႇႁၢင်ႈၶွင်မဝ်ႇၸိူဝ်ႇတုင်း ႁႂ်ႈမႃးၼပ်ႉယမ်ဝၼ်းၵိူတ်ႇၶွမ်ႇမိဝ်ႇၼိတ်ႉၼႆႉ ၶိုၼ်ႈမႃးတႄႉ သူတေသႄႉၼႄပေႃႉထွင်ႇၼႆႉ မၼ်းၵိုတ်းလင် ၵိုတ်းသင် ၸွင်ႇၸႂ်ႈ။ ၸွင်ႇၸႂ်ႈ။ သူတူၺ်းၸဝ်ႈသိုၵ်းသူလူး ဢဝ်ႁုၼ်ႇႁၢင်ႈၶုၼ်ႁေႃၶမ်းၼႆႉ မႃးၼပ်ႉယမ်ၼပ်ႉထိုဝ် ၼပ်ႉယမ်တႄႉတႄႉဝႃႈ ဢွၼ်ႁဵတ်းပွႆးလမ်ႇၼႆႉ ဝၼ်းပေႃႈၵေႃႈႁဵတ်း ဝၼ်းမႄႈၵေႃႈႁဵတ်း ၸွင်ႇပိူၼ်ႈမႃးသႄႉၼႄသူ၊ ၸွင်ႇၵူၼ်းပၼ်ႁႅင်း SSPP ၼႆႉ ၵႂႃႇသႄႉၼႄသူဢႃႈ၊ ၸွင်ႇပိူၼ်ႈဝႃႈသူဢႃႈ၊ ပိူၼ်ႈဝႃႈလူး။ ၼႆႉ သူတူၺ်းတီႈၼႆႈ ၵူၼ်းတီႈသူသႄႉၼႄပိူၼ်ႈ ၵူႈဝၼ်းဝၼ်း ပိူၼ်ႈၵႂႃႇဝႃႈသူဢီႈသင်၊ မီးသူဝႆႉဝႃႈပိူၼ်ႈ တင်းဝၼ်းတင်းဝၼ်း။ ၸွင်ႇၸႂ်ႈ ပႃႈၶႃႈဝႃႈ ၸွင်ႇၸႂ်ႈ၊ ၸွင်ႇမႅၼ်ႈၵႃႈလႂ်။ ၼႆႉၵႃႈၼႃႇ ႁဝ်းပဵၼ်ၵူၼ်းၼႆႉ ႁဝ်းလႆႈလွင်ႈတႄႉမၼ်း၊ ႁဝ်းၸႂ်ႈယူႇဝၢတ်ႈပဵၼ်ႁဵင်ႁဵင်ပီဢႃႈ။ ႁဝ်းတၢႆၵေႃႈၼႆႉ ႁဝ်းလၢတ်ႈလွင်ႈဢၼ်ၸိုၼ်ႈၸႂ် ႁဝ်းတၢႆဝႃႈ ဝူတ်ႈၵမ်ႇႁဝ်းၼႆႉ မၼ်းတေပႃးၸွမ်းႁဝ်းၵႂႃႇ။ ႁဝ်းပဵၼ်ၵူၼ်း လွင်ႈႁဵတ်းလွင်ႈတႄႉမၼ်း ႁဝ်းဢမ်ႇၸႂ်ႈယူႇပဵၼ်ႁဵင်ႁဵင်ပီ။ ႁဝ်းႁဵတ်းလွင်ႈတႄႉမၼ်း ႁဝ်းဢမ်ႇၵမ်ၸိုၼ်ႈဝၼ်းၵျွင်းဝႃႈ ႁဝ်းႁဵတ်းလွင်ႈတႄႉမၼ်းမႅၼ်ႈၼႆႉ ႁဝ်းတၢႆၵႂႃႇၵေႃႈ ႁဝ်းၵေႃႈမီးတၢင်းလီၸပ်းတူဝ်ၵႂႃႇယူႇ။ တႄႇၸိူဝ်းသူၵႂႃႇႁဝ်းဝႆႉ ၵႂႃႇလူႇၵႂႃႇတၢၼ်းတီႈတီႈၼႆႉ သူဢမ်ႇႁဵတ်းၸွမ်းလွင်ႈမၼ်းမႅၼ်ႈၼႆႉ သူတၢႆၵႂႃႇ သူၵေႃႈပဵၼ်ၽီတႃဝႆႉ တႄႉၼႆႉသူဝႆႉ သူဢမ်ႇၸၢင်ႈၵိူတ်ႇပဵၼ်ၵူၼ်းလႆႈ။ ႁႅင်းၽူင်းၼႆႉမူတ်း သၢင်ႈပႅတ်ႈဢိတ်း။ พี่ใจอ่อนครับ เปิ้นด่าเราก็ช่างเถอะครับพี่ แต่อาจไม่ต้องสนใจ ประกาศที่เรามีความหมายก็แล้วกันครับ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ၼႆႉၶႃႈ ၶဝ်တေလၢတ်ႈပၼ်ပီႈၼွင်ႉၵူၼ်းမိူင်းႁဝ်းၶႃႈၼေႃႈ။ မိူဝ်ႈလႂ်ၶႃႈ ပီႈတႆးဢွၼ်ႇ မိူင်းတႆးႁဝ်း တေမီးၶုၼ်ႁေႃၶမ်းၶႃႈ ပီႈတႆးဢွၼ်ႇၶႃႈ။ ဢမ်ႇပဵၼ်ၵႂႃႇလႆႈၶႃႈ၊ မၼ်းမူတ်းၵပ်းမၼ်းယဝ်ႉၶႃႈဢေႃႈ။ ၵွပ်ႈဝႃႈ ၶိူဝ်းၶုၼ်ႁေႃၶမ်းႁဝ်းၶႃႈ မၼ်းမီးဢႃႈ၊ မီးၶိူဝ်းၸဝ်ႈၾႃႉဝႆႉၶႃႈၼႃႈ။ ပေႃးမိူၼ်ၼင်ႇမိူင်းထႆးတႄႉ ၶိူဝ်းၶုၼ်ႁေႃၶမ်း မၼ်းပႆႇၶၢတ်ႇၼႃႇၼေႃႈ၊ ၼၼ်ႉတႄႉမီးဢႃႈ။ မိူင်းၶႄႇၵေႃႈ ပိူၼ်ႈမီးလႄႈ ၶုၼ်ႁေႃၶမ်း၊ မိူင်းၶႄႇယိင်ႈယႂ်ႇပဵၼ်ၼၼ်ႉ တႄႉမီးၶုၼ်ႁေႃၶမ်းလႄႈ ဢၼ်ၼၼ်ႉ မၼ်းမီးဢႃႈ၊ မၼ်းမူတ်းၵပ်းမၼ်းဢႃႈ၊ ၵပ်းၶုၼ်ႁေႃၶမ်းၼႆႉ မၼ်းမီးလႄႈၶႃႈ။ ၵေႃႈၼႆ ၶဝ်တေလၢတ်ႈပၼ်ပီႈၼွင်ႉၵူၼ်းမိူင်းၶႃႈၼႃႈ၊ တေလၢတ်ႈပၼ်ႁႂ်ႈသူၸဝ်ႈၵေႃႈပွင်ႇၸႂ်ၼႃႈ။ သူၵိုတ်းလွင်ႈငိူဝ်ႈသူဝႆႉ ၼႂ်းပီၵဝ်ႇၼႆႉ၊ လွင်ႈသူယုမ်ႇၸဝ်ႈယွတ်ႈသိုၵ်းၵေႃႈ သူပၢၵ်ႇပႅတ်ႈပႄႉပႅတ်ႈႁႄ ၼႃႈ ပီယုမ်ႇယဝ်ႉ။ ၵွပ်ႈသင်ၼႆၵေႃႈ ၶဝ်ဝႃႈပီယုမ်ႇယဝ်ႉၼႆၸိုင် ႁဝ်းမႃးတူၺ်းလၢႆးႁဵတ်းမၼ်းၼႆႉၼႆႉ ႁဝ်းၵေႃႈပေႃးလီႁူႉ ယႃႇပေသိုပ်ႇငိူဝ်ႈၵႂႃႇထႅင်ႈယဝ်ႉ။ ပေႃးသူၼၼ်ႉပွင်ႇၸႂ် သူၼၼ်ႉႁူႉတူဝ်ၼႆႉ ၸိူဝ်ႉၶိူဝ်းဝၢၼ်ႈမိူင်းႁဝ်း တေပဵၼ်ၸိူင်ႉၼႆၵႂႃႇ ထႅင်ႈတၢင်းၼႃႈ။ ၸဝ်ႈယွတ်ႈသိုၵ်းၼႆႉၼႆႉ ပဵၼ်ၸုမ်းဢၼ်တေဢဝ်ၸိုဝ်ႈသဵင်တႆး ပဵၼ်တူဝ်တႅၼ်းတႆး ႁဵတ်းႁႂ်ႈၸဝ်ႈၶိူဝ်းၸင်းတႆး မၼ်းႁဵတ်းၵၢၼ်ပၼ်မၼ်း ၼႃႈ၊ မၼ်းႁဵတ်းၵၢၼ်ပၼ်မၼ်း မၼ်းႁဵတ်းၵၢၼ်ပၼ်ႁဝ်း။ မၼ်းဢိင်ဢဝ်ၸိုဝ်ႈတႆးၵႂႃႇၽိတ်းၸဝ်ႈၶိူဝ်း ႁႂ်ႈၸဝ်ႈၶိူဝ်းၼႆႉ ၶၼၢၼ်ႇတႆး ၼႆႉပဵၼ်ၵၢၼ်မၼ်းၼေႃႈ။ မၼ်းပေႃးလႆႈပွႆႉၼႃႇ တီႈမၼ်းမႃးပၼ် ဝေႇၼၼ်းၶျိၼ်ႇၸေႃႇၼႃႇ။ ယွၼ်ႉပိူဝ်ႈၵၢၼ်ဢၼ်ၼႆႉ မၼ်းယႃႉလွင်ႈၽွမ်ႉႁူမ်ႈၼႂ်းမိူင်းတႆးၼႆႉ မၼ်းလႆႈထီႉၼိုင်ႈ မၼ်းၸင်ႇလႆႈသူး ၼႃႇ။ တင်ႈတႄႇၼႆႉၵႂႃႇ သူလႄႈဢွၼ်ၵၼ်ပၼ်ႁႅင်းတပ်ႉသိုၵ်း SSA ၵူၺ်း။ တပ်ႉသိုၵ်း SSA ၼႆႉ ဢမ်ႇၸႅၵ်ႇၽႄၸၢဝ်းၶိူဝ်း ဢမ်ႇၸႅၵ်ႇၽႄၸၢဝ်းၶိူဝ်း ႁၵ်ႉၵူႈၸၢဝ်းၶိူဝ်း မေႃၶဝ်ႈႁႃၵူႈၸၢဝ်းၶိူဝ်း ၼႃႇ မေႃၸွႆႈထႅမ်ၵူႈၸၢဝ်းၶိူဝ်း ဢမ်ႇလႆႈၸႅၵ်ႇၽႄၶိူဝ်းၼၼ်ႉၶိူဝ်းၼႆႉ။ ပီႈၼွင်ႉ လွင်ႈတူဝ်ထူပ်းတႃၼၼ်ႉၵေႃႈ သူဝႃႈၼႃႇ ၵူၼ်းပၼ်ႁႅင်း SSA ၼႆႉ ဢမ်ႇသႄႉၼႄၸၢဝ်းၶိူဝ်း၊ ၵူၼ်းပၼ်ႁႅင်း SSA ၼႆႉ ဢမ်ႇၵႂႃႇလႃႇၸၢဝ်းၶိူဝ်း၊ ဢဝ်လွင်ႈလီသေ ၶဝ်ႈႁႃၵၼ်ၵူၺ်း။ တႄႉၵူၼ်းပၼ်ႁႅင်း MTA BGF ၸဝ်ႈယွတ်ႈသိုၵ်းၶဝ်ၼႆႉ လႃႇၸၢဝ်းၶိူဝ်း၊ ၵူၺ်းၵႃႈ ယုၵ်ႉဝဵၼ်း ပေႃႈမၢၼ်ႈမႄႈမၢၼ်ႈၶဝ် ၶဝ်ဢမ်ႇလႃႇ၊ လႃႇၸၢဝ်းၶိူဝ်းၼႂ်းမိူင်းတႆး လႃႇၶူဝ်းၶဵဝ် ၼႆႉ သူလၵ်းလႅမ်လႆႈ ဝၼ်းမိူဝ်ႈၼႆႉ ယႃႇပေသိုပ်ႇငိုဝ်ႈၵႂႃႇ ပေၶတ်းၸႂ်ငိုဝ်ႈၵႂႃႇထႅင်ႈ ၼႃႇ။ ပီၵဝ်ႇပူၼ်ႉၵႂႃႇ ပီမႂ်ႇထိုင်မႃး ႁဝ်းႁႃးပီႈၼွင်ႉ မႃးယူႇၼႂ်းၽႅၼ်ႇလိၼ်ႁဝ်းၶႃႈသေ မႃးႁပ်ႉၵၼ် ၼႂ်း SSA ႁဝ်း ႁဝ်းၸွႆႈၵၼ် ႁဝ်းၸွႆႈၵၼ် ႁဝ်းလႆႈၸွႆႈၵၼ်။ ဢူဝ်ႇၶေႇၶႃႈၼေႃႈ။ ၼႆႉၶႂ်ႈၽၢၵ်ႇပီႈၼွင်ႉႁဝ်း။ ႁဝ်းမႂ်းဢဝ်မေး ဢၢႆႈမႃတူဝ်ၼႆႉ ပိူၼ်ႈလႃႇပေႃးတၼ်းၼႆႉၵေႃႈ ဢမ်ႇမေႃဢၢႆပိူၼ်ႈ မႃသၢမ်ပဵၼ်ယဝ်ႉ။ တေဝႃႈ တႃႇဝၢၼ်ႈမိူင်းၵေႃႈ ဢမ်ႇၸႂ်ႈလႄႈ ဝႃႈႁင်းပိူၼ်ႈ။ လွင်ႈပိူၼ်ႈလႃႇၵဝ်ၶႃႈၼႆႉ ၵဝ်ၶႃႈပဵၼ်ၵူၼ်းလီၼပ်ႉယမ်ပုတ်ႉထ ၽြႃးပဵၼ်ၸဝ်ႈၵေႃႉၼိုင်ႈ။ ၵူၼ်းႁဝ်းၼႆႉ ပၢႆသဵၼ်ႈတၢင်းမၼ်ႈမႅၼ်ႈၼႆႉၸိုင် မၢင်ပွၵ်ႈၵေႃႈ တေပႆၵေႃႉလဵဝ်ၵူၺ်းၼႆႉ ၼႆႉ ၽြႃးပဵၼ်ၸဝ်ႈၵေႃႈ ႁဵတ်းၼႄႁဝ်းၶႃႈဝႆႉၶႃႈၼႃႇ။ ယွၼ်ႉပိူဝ်ႈ တွၼ်ႈတႃႇသဵၼ်ႈတၢင်းမၼ်ႈမႅၼ်ႈၼႆႉ ၽြႃးပဵၼ်ၸဝ်ႈၵေႃႈ သမ်ႉပေႃးလႆႈ ပွၵ်ႈၵႂႃႇ လဵပ်ႈႁဵၼ်းဢွၵ်ႇႁင်းၵူၺ်း ၵေႃႉလဵဝ် တူဝ်ၵဝ်ႇႁင်းၵူၺ်းၵေႃႉလဵဝ် ၸွင်ႇၸႂ်ႈ။ ယဝ်ႉၵေႃႈ တီႈလႆႈတၢင်းႁူႉမႃးၼႆႉၵေႃႈ တီႈဢွင်ႇ ထိုင်တီႈႁွတ်ႈၼိပ်ႉပၢၼ်ႇၵႂႃႇလႆႈၼႆႉၵေႃႈ ဢမ်ႇၸႂ်ႈဝႃႈ ယွၼ်ႉပိူဝ်ႈဝႃႈ ၵႂႃႇပဵၼ်တပႄးပိူၼ်ႈသေ လႆႈၼိပ်ႉပၢၼ်ႇၵႂႃႇ ဢမ်ႇၸႂ်ႈ။ ယွၼ်ႉပိူဝ်ႈၵႂႃႇသွၵ်ႈႁႃႁင်းၵူၺ်း တၢင်းႁူႉတၢင်းမေႃႁင်းၵူၺ်းမႃးၼႆႉ ၸင်ႇၵွႆႈ လႆႈႁွတ်ႈထိုင်ၵႂႃႇ ၼိပ်ႉပၢၼ်ႇ ၸွင်ႇၸႂ်ႈႁႃႉ ၸွင်ႇၸႂ်ႈ။ ဢၼ်တီႈသြႃႇမၼ်းၸဝ်ႈ ဢၼ်တီႈသြႃႇ ၽြႃးပဵၼ်ၸဝ်ႈၶႃႈ သင်ႇသွၼ်ပၼ် ဢၼ်ၼၼ်ႉ ဢၼ်ၼႆႉ ဢၼ်ၼႆႉၼႆႉ တမ်ႈဢွင်ႇၼႆသေမဵဝ်း ဢမ်ႇလီ လီယူႇ ၵူၺ်းၵႃႈ ဢမ်ႇႁွတ်ႈထိုင်ၼႂ်းၼိပ်ႉပၢၼ်ႇ။ တႄႉဢၼ်ႁွတ်ႈထိုင်ၼႂ်းၼိပ်ႉပၢၼ်ႇၼၼ်ႉ ဢမ်ႇလႆႈပိုင်ႈတီႈပိူၼ်ႈ ၽြႃးပဵၼ်ၸဝ်ႈလႆႈၵႂႃႇ သွၵ်ႈႁႃမႃးႁင်းၵူၺ်းသေ ၸင်ႇလႆႈဢွင်ႇၵႂႃႇၵူၺ်း ၸွင်ႇၸႂ်ႈ။ ယဝ်ႉၵေႃႈ ပိူၼ်ႈလႃႇ ပိူၼ်ႈသႄႉ ပိူၼ်ႈဝႃႈ ယၢမ်းၽွင်းမိူဝ်ႈၽြႃးပဵၼ်ၸဝ်ႈ ၵႂႃႇတုင်းသွမ်း ၵႂႃႇတုင်းသွမ်းၼၼ်ႉ ပိူၼ်ႈလႃႇ ပိူၼ်ႈသႄႉ ပိူၼ်ႈဝႃႈ ဢၢႆႈၶီႈၶၢၼ်ႉ ဢၢႆႈဢမ်ႇလႆႈၵိၼ်လႆႈယမ်ႉ ဢၢႆႈပႅတ်ႈလၢႆ ႁႃယွၼ်းၵိၼ်ပိူၼ်ႈ ၸိူင်ႉၼၼ်ၸိူင်ႉၼႆ တီႈတႄႉလိုၵ်ႉလိုၵ်ႉ ၼႂ်းၸႂ်ၶွင်ၽြႃးပဵၼ်ၸဝ်ႈၼၼ်ႉ ၶႂ်ႈၶျွတ်ႈၵူၼ်းၸိူဝ်းၼၼ်ႉ ၶႂ်ႈႁႂ်ႈၶဝ်လႆႈၵုသူဝ်ႇ ၸွင်ႇၸႂ်ႈ။ တူၺ်းလႄႈ လႆႈပၢႆႈၵႂႃႇသဵၼ်ႈတၢင်း ပႃးလဵဝ်ႁင်းၵူၺ်းမၼ်းၸဝ်ႈ ၸွင်ႇၸႂ်ႈႁႃႉ ၸွင်ႇၸႂ်ႈ။ ဢၼ်ပိူၼ်ႈလႃႇ လႃႇတႄႉ ပိူၼ်ႈလႃႇၼႃႇ တွၼ်ႈၽြႃးပဵၼ်ၸဝ်ႈၵေႃႈ ပိူၼ်ႈလႃႇပၼ် ၸင်ႇဝႃႈ မိူဝ်ႈၸဝ်ႈၵႂႃႇတုင်းသွမ်းၼၼ်ႉ ပေႃးၵၢၼ်ပႆႇဢွင်ႇၼႆႉ မၼ်းတိုၼ်းပဵၼ်မဵဝ်းပိူၼ်ႈလႃႇဝႃႈ။ တႄႉဢၼ်ပိူၼ်ႈလႃႇမႃးၼၼ်ႉ ဢၼ်ႁဝ်းႁဵတ်းၼၼ်ႉ ႁဝ်းလူဝ်ႇလႆႈဝူၼ်ႉဝႃႈ တီႈႁဝ်းႁဵတ်းၼႆႉ မၼ်းမၼ်ႈမႅၼ်ႈၼႃႇ မၼ်ႈမႅၼ်ႈၼႃႇၼႆႉ မၼ်းယူႇတီႈတူဝ်ႁဝ်းဝႆႉ မၼ်းယူႇတီႈပိူၼ်ႈ။ ပေႃးဝႃႈတီႈႁဝ်းႁဵတ်းၼႆႉ မၼ်းမၼ်ႈမႅၼ်ႈၼႆ ႁဝ်းလူဝ်ႇလႆႈမႄးတူဝ်မႄးၸႂ်။ မိူၼ်ၼင်ႇၵဝ်ယၢမ်ႈပၼ်ႁႅင်း ၸဝ်ႈပေႃႈယွတ်ႈသိုၵ်းသူၼၼ်ႉၼႃႇ ၵဝ်ဝႃႈမၼ်းမၼ်ႈမႅၼ်ႈၼႃႇ ၵဝ်ၸင်ႇၵွႆႈဢမ်ႇပၼ်ႁႅင်း ၵဝ်ၸင်ႇၵွႆႈထတ်းသၢင် ၸဝ်ႈပေႃႈသူၼၼ်ႉ။ ၼႆႉ ၵဝ်ပဵၼ်ၵူၼ်း ၸင်ႇဝႃႈ ၵိူတ်ႇမႃးတႄႉပဵၼ်ၶီႈၶႃႈၽႂ် ၼႃႇ။ ၸဝ်ႈပေႃႈယွတ်ႈသိုၵ်းသူ ႁဵတ်းမၼ်ႈမႅၼ်ႈၼႆၵေႃႈ ၵဝ်ၸင်ႇၵွႆႈဢမ်ႇပၼ်ႁႅင်း ၵဝ်ၸင်ႇၵွႆႈထတ်းသၢင် တေလၢတ်ႈၼႄ ၼႃႇ။ ၼွင်ႉပွင်ႇၸႂ်ႁိုဝ် ၵဝ်လၢတ်ႈၼႆႉ ၸွင်ႇပွင်ႇၸႂ်ၼႆႉ ၸွင်ႇမႂ်းဝႆႈၽြႃးႁႃႉ ၸွင်ႇမႂ်းထွမ်ႇတြႃးႁႃႉ ၸွင်ႇမႂ်းတွၼ်းလႆႈႁဵၼ်းပိုၼ်းၽြႃးပဵၼ်ၸဝ်ႈႁႃႉ။ ပေႃးမႃးၼပ်ႉယၢပ်ႇပုတ်ႉထ ၸွင်ႇမႂ်းတွၼ်းလႆႈႁဵၼ်းပိုၼ်းၽြႃးပဵၼ်ၸဝ်ႈႁႃႉ။ ႁႃႉ ၼႆၶႃႈ။ ဢမ်ႇမီးၶုၼ်ႁေႃၶမ်းၵေႃႈ ယွၼ်းႁႂ်ႈမိူင်းႁဝ်းၵွၼ်းၶေႃၵေႃႈ ပေႃးယဝ်ႉၶႃႈ။ ဢၼ်တီႈၵွၼ်းၶေႃၼႆႉ ယူႇတီႈႁဝ်းပီႈၼွင်ႉ တေလႆႈၽွမ်ႉၵၼ်ၶႃႈၼႃႇ။ ႁဝ်းပႆႇပႆ ပုၼ်ႈၽွၼ်းႁဝ်းလႆႈၸွႆႈၵၼ်။ တႃႇတေပဵၼ်မႃး ၼမ်ႉမၼ်းၼိုင်ႈတဝ်ႈၼႆႉၼႆႉ ငႃးမဵတ်ႉလဵဝ်မၼ်းပဵၼ်ၵွၼ်ႇၼႃႇ။ ႁဝ်းတွင်ႈၸွႆႈၵၼ်ပဵၼ်ၼမ်ႉမၼ်း ၸွႆႈၵၼ်ပဵၼ်ငႃးၼိုင်ႈမဵတ်ႉ ၼင်ႇႁိုဝ်တေပဵၼ်မႃး ၼမ်ႉမၼ်းၼိုင်ႈတဝ်ႈ။ ယႃႇပေထၢင်ႇလဵၵ်ႉၼႃႇ ႁဝ်းၵေႃႉလဵဝ်ၵေႃႈ ပဵၼ်လႆႈလူး ပီႈဝႃႈ။ မိူဝ်ႈလဵဝ် ပိူၼ်ႈမီးၵေႃႉၼိုင်ႈ ႁဝ်းမီးထႅင်ႈၵေႃႉၼိုင်ႈ ပေႃးမႃးႁူမ်ႈပဵၼ်သွင်ၵေႃႉ၊ မိူဝ်ႈၼၼ်ႉမီးႁႃႈၵေႃႉ ႁဝ်းမီးႁူၵ်းၵေႃႉ ႁဝ်းၵေႃႈႁူမ်ႈၵၼ်ပဵၼ် 11 ၵေႃႉ။ မၼ်းမိူၼ်ၼင်ႇငႃးၼႃႇ ပေႃးမီးၼိုင်ႈတီႈ ၼိုင်ႈမဵတ်ႉ ၼိုင်ႈမဵတ်ႉ မၼ်းႁဵတ်းပဵၼ်ၼမ်ႉမၼ်းလႆႈ။ တႄႇဝႃႈမႃးၶွၼ်ႈၵၼ်ၼႆႉ ယူႇတီႈလဵဝ်ၵၼ်ၼႆႉ ဢိတ်းဢွၵ်ႇမႃးၼႆႉ ပဵၼ်ၼမ်ႉမၼ်းလႆႈၼႃႇ။ ၵွပ်ႈၼၼ် ႁဝ်းလူဝ်ႇၽွမ်ႉၵၼ်ၵွၼ်ႇ။ ယႃႇပေပႆမၼ်းပႆမိူင်း မိူၼ်ၼင်ႇၸဝ်ႈပေႃႈၶဝ်ၸိူဝ်းၼၼ်ႉၼႃႇ ၸဝ်ႈပေႃႈလွႆသွင်ၼၢင်းၵၼ်ၼၼ်ႉ ပေပႆၵႂႃႇၸိူဝ်းၼၼ်ႉ ပေႃးပႆၸိူဝ်းၼၼ်ႉလႆႈယဝ်ႉဢႃႈ။ ပဢူဝ်း ဢမ်ႇၸႂ်ႈၵူၼ်းမိူင်းတႆး ဢၢႆႈမဝ်းယႃႈလၢတ်ႈ ၵွမ်ႈၼမ် ပေႃးဢမ်ႇၶႂ်ႈထွမ်ႇဢွၵ်ႇၵႂႃႇလႄႈ ၼႆၶႃႈၼႃႇ။ คนที่เข้ามาคอมเมนต์อะ ด่าว่าพี่ไตอ่อน ส่วนมากเป็นลูกเมียน้อยอ้ายยอดควาย ၸိုင်ပီႈၸၢႆးဢွၼ်ႇႁဝ်း ဢမ်ႇၵႂႃႇႁဵတ်းလႃႇ ၶုၼ်ႁေႃၶမ်းတႆး ၵဝ်ၶႃႈဢမ်ႇၸႂ်ႈၵိူတ်ႇမႃးတႃႇပဵၼ်ၶုၼ်ႁေႃၶမ်းတႆး ၵဝ်ၶႃႈဢမ်ႇၸႂ်ႈၵိူတ်ႇမႃးတႃႇပဵၼ်ၶုၼ်တႆး ၵဝ်ၶႃႈၵိူတ်ႇမႃးတႃႇပဵၼ်ၶီႈၶႃႈၵူၼ်းမိူင်းတႆးမၼ်းၼႃႇ။ ၵဝ်ၶႃႈၵိူတ်ႇမႃးတႃႇတေႁဵတ်းၵၢၼ်ပၼ်လွင်ႈထုၵ်ႇမႅၼ်ႈတႃႇၵူၼ်းမိူင်းတႆး ၵိူတ်ႇမႃးတႃႇပဵၼ်ၶီႈၶႃႈၵူၼ်းမိူင်းတႆး ၵဝ်ၶႃႈဢမ်ႇၵိူတ်ႇမႃးတႃႇပဵၼ်ၶီႈၶႃႈၵူၼ်းမိူင်းၵူၼ်းၼိုင်ႈ လႄႈၵေႃႈ ၵဝ်ဢမ်ႇမီးယင်းဢၼ်တႃႇမႃးပဵၼ်ၶုၼ် ပဵၼ်ၸဝ်ႈပဵၼ်ၶုၼ်ၵူၼ်းမိူင်းတႆးၼႃႇ။ လွၵ်းၵွႆးၼႆႉ မၼ်းပဵၼ်သၢမ်ဝၵ်ႉလူင်ဝႆႉ လူးဢၢႆႈငိူဝ်ႈၼႆႉ။ ဢၢႆႈႁူဝ်ၵွႆး မေႃလၢတ်ႈသင် ဢၼ်လုၵ်ႈဢွၼ်ႇဢမ်ႇမီးတၢင်းႁူႉ။ เนี่ย ไอ้ว่าใครก็เขียนชื่อมาด้วยนะครับผม นะ ถ้าว่าผมไตอ่อนก็ต้องใส่ชื่อมา หมาอ่อนก็ได้ ไอ้ควายอ่อนก็ได้ ไม่เป็นไร ผมจะได้รู้ว่าว่าผมหรือว่าว่าใคร ผมจะได้ตอบถูกไง ၶူၺ်မႃးတႃႇၸႂ်ဢွၼ်ႇ။ ဢေႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ၵဝ်ယူႇ KC မႂ်းပဝ်ႇၸွင်ႇမဝ်းယူႇ မဝ်းသတိဝႆႉလႃႇ။ ဢူဝ်း မဝ်းယူႇ KC ၵဝ်ယူႇ KC ၸွမ်းမဝ်းၵေႃႈလႄႈ ၵမ်ႇၵူဝ်မဝ်းလၢႆဢႃႈ။ မဝ်းယူႇပွၵ်ႉလႂ်ၵေႃႈ မိူဝ်းလႄႇမဝ်း ၼႂ်းမႂ်းတေဢမ်ႇလႆႈပဝ်ႇတူၺ်းၵႂႃႇဝႃႈ ၵေႃႈလႆႈမိူဝ်းႁႃမဝ်းပႅပ်ႈႁိူၼ်းလႄႈ ယူႇ KC ပွၵ်ႉလႂ်ဢႃႈ။ ႁႃႉ ပွၵ်ႉၵုင်းႁေႃဢႃႈ ပွၵ်ႉလႂ်ဢႃႈ။ လွင်ႈပၼ်ႁႅင်းဢၼ်ဝႃႈၼၼ်ႉ ႁဝ်းမီးတႃယူႇ ယူႇတီႈၸႂ်ႁဝ်း မႂ်းဢမ်ႇလူဝ်ႇသူၼ်းတုမ်လႃႈ ၽႂ်ဢမ်ႇယုမ်ႇမႂ်းလူး။ ပေႃးၵူၼ်းငိူဝ်ႈလႄႈ တေဢမ်ႇယုမ်ႇၵဝ်၊ ၵူၼ်းယုမ်ႇၵဝ် ပဵၼ်ၵူၼ်းလၵ်ႉဢႃႈ ၼႃႇ။ ၵူၼ်းယုမ်ႇၵဝ်ၼႆႉ တေမီးၵူၼ်းသွင်မဵဝ်း။ မဵဝ်းၼိုင်ႈ ပဵၼ်ၵူၼ်းလဵပ်ႈႁဵၼ်းၵၢၼ်မိူင်း၊ မဵဝ်းထီႉသွင်ၼႆႉ ပဵၼ်ၵူၼ်းလၵ်ႉလႅမ်။ ၵူၼ်းတီႈဢမ်ႇယုမ်ႇၵဝ်ၼႆႉ ပဵၼ်ၵူၼ်းငိူဝ်ႈ ၵႂႃႇလၢတ်ႈၼႄ။ တၢင်းလၢတ်ႈၵူမ်းၵေႃႈဢမ်ႇၸႂ်ႈ ဢၢႆႈသွင်ႁူဝ်။ ဢဝ် မၼ်းၵႃႈသွင်ႁူဝ်ၶႃႈ ၶႃႈမီးလၢႆႁူဝ်။ မီးမႄႈလူးလႃႈ ဢမ်ႇမီးၶုၼ်ႁေႃၶမ်းၵေႃႈ ယွၼ်းႁႂ်ႈမီးၸဝ်ႈၾႃႉသေ ဢဝ်မိူင်းၵွၼ်းၶေႃပၼ်ၵေႃႈ ၸူမ်းယဝ်ႉၶႃႈ ပီႈတႆးဢွၼ်ႇ။ ဢေႃႈ ၼၼ်ႉတႄႉ ႁဝ်းၶႃႈဢမ်ႇႁူႉၸွမ်းဢၼႃႇၵၢတ်ႈၼေႃႈ၊ တၢင်းၼႃႈမႃးတေပဵၼ်ၸိူင်ႉႁိုဝ် ႁဝ်းၶႃႈၵေႃႈဢမ်ႇၸၢင်ႈလၢတ်ႈၼေႃႈ။ ဢၢႆႈသတ်း မႂ်းဢမ်ႇမီးသင်လၢတ်ႈၵေႃႈ မႃးဢုမ်ၵွႆးၵဝ်ၼႆလႄႈ ၼႆၼႄႇ။ ဢေႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ဢုမ်လႆႈၶႃႈ ပဵၼ်သင်ၶႃႈ၊ ပေႃးဝႃႈလုင်းႁဝ်းပၼ်ဢုမ်ၼေႃႈ လႆႈၶႃႈ ပဵၼ်သင်ၶႃႈ။ ယိၼ်းၸူမ်းၶႃႈ တီႈလုင်းႁဝ်းလၢတ်ႈမႃး ၸူမ်းတႄႉတႄႉဝႃႈ။ ၸၢႆးတႆးဢွၼ်ႇၼႆႉ မၼ်းမိူၼ်ဝႂ်တွင်မွၼ် သူၵႃႈၶႂ်ႈလႃႇ ဝႃႈၼႆလေႃႇပီႈ။ ได้แค่พูดคำเหี้ยอะไร ไม่ได้สักอย่าง ၼႆႉ ပီႈၼွင်ႉၵူၼ်းမိူင်းတႆးၶႃႈၼေႃႈ။ ၵွပ်ႈပိူဝ်ႈၼၼ်ၼႆၸိုင် ဝၼ်းမိူဝ်ႈၼႆႉၼႆႉ ဢၼ်လွင်ႈတီႈၵူၼ်းၸိူဝ်းယူႇမိူင်းထႆးသေၼႆၼၼ်ႉၼႆႉ မၼ်းၸႂ်ႈလွင်ႈတႄႉမၼ်းၼႆႉ ၼႂ်းပိုၼ်ႉတီႈၵေႃႈ ပိူၼ်ႈႁူႉၵၼ်တင်းဝၼ်းတင်းမိူဝ်း ဝၼ်းမိူဝ်ႈၼႆႉ ပိူၼ်ႈႁူႉၵၼ်ၼမ်ၼႆ ဝၼ်းမိူဝ်ႈၼႆႉ။ ၵူၺ်းတေမီးၵူၼ်းဢၼ်တီႈပိူၼ်ႈဝႃႈ ပိူၼ်ႈလၢတ်ႈဝႃႈ 10 ဝၢၼ်ႈဢမ်ႇၶဝ်ႈၵဝ်ႈ 10 မိူင်းဢမ်ႇၶဝ်ႈၵဝ်ႈ ၵဝ်ႈမိူင်းဢမ်ႇဢွၵ်ႇၼႆၶႃႈၼႆႉ။ ၵူၼ်းၼႆႉၼႆႉ ဢမ်ႇႁူႉသင်ၼႆဝႃႈ။ တႄႇၵဝ်ၶႃႈမႃးတူၺ်းၼႆႉၼႆႉ တႆးႁဝ်းၶႃႈၵမ်ႈၽွင်ႈၼႆႉၼႆႉ ႁဵတ်းသင်ၼႆႉ ၶဝ်ဢမ်ႇလၵ်းလႅမ်ၼႃႇ ၶဝ်ၵႂႃႇၼွၵ်ႈမိူင်းၼႆႉၼႆႉ ၵေႃႈဝႃႈၶဝ်ၵႂႃႇၼႆႉ ၶဝ်ၵႂႃႇပဵၼ်ၶီႈၶႃႈပိူၼ်ႈၵူၺ်းၼႃႇ ၵမ်ႈၽွင်ႈၼေႃႈ။ ၶဝ်ဢမ်ႇၸႂ်ႈၵႂႃႇတႃႇတေၵၼ်လဵပ်ႈႁဵၼ်း ၵႂႃႇတႃႇတေပဵၼ်ၵၢၼ်ထတ်းသၢင်လဵပ်ႈႁဵၼ်း ဝၢၼ်ႈပိူၼ်ႈမိူင်းပိူၼ်ႈၼႆႉ ၶဝ်ဢမ်ႇၸႂ်ႈၵႂႃႇၸိူင်ႉၼၼ်ၶႃႈၼႃႇ။ ၶဝ်ၵႂႃႇယိူင်းၵႂႃႇမိူင်းပိူၼ်ႈၼႆႉ ၶဝ်ယိူင်းၵႂႃႇ ၵၢၼ်ၸွင်ႇမီးဢၢႆႈ ၸွင်ႇမီးၵၢၼ်ၼၼ်ႉၵၢၼ်ၼၼ်ႉ မီးၵၢၼ်ၵေႃႇသၢင်ႈဢႃႈ ၵၢၼ်ပေႃႉသူၼ်လဵင်ႉၸေႈ သူၼ်လမ်းယႆးၼႆႉ ၵႂႃႇလဵင်ႉမူလဵင်ႉၵႆႇၼႆႉ ၵႂႃႇလဵင်ႉမႃၼႆႉ ၸွင်ႇမီးၵၢၼ်ႁႃႉၼႆႉ။ ၵူၼ်းတႆးႁဝ်းၵႂႃႇၼွၵ်ႈမိူင်းၼႆႉ ထၢမ်တႃႇပဵၼ်ၶီႈၶႃႈပိူၼ်ႈၵူၺ်း ၵႂႃႇႁႃႁဵတ်းၵၢၼ်ၶီႈၶႃႈပိူၼ်ႈၵူၺ်း။ ဢၼ်တီႈဝႃႈတေၵႂႃႇၼွၵ်ႈမိူင်းၼႆႉ ဢၢႆႈႁဝ်းတေလူင်းတိုၼ်းလၢင်းၸွမ်းၵၼ်ဢီႈသင်လႆႈ မိူင်းထႆးၼႆႉ ႁဝ်းတေပိုတ်ႇၵုင်ႇၵၼ်ဢီႈသင်လႆႈၼႆႉ တူၺ်းၼႆႉ ဢၢႆႈၸွမ်ၶဝ်လၢတ်ႈဝႃႈ တႆးႁဝ်းၼႆႉၼႆႉ တူၺ်းၶႄႇပိူၼ်ႈၼႆႉၼႆဝႃႈ။ မႅၼ်ႈၼေႃႈ ၶႄႇပိူၼ်ႈၼႆႉ ၶႄႇပိူၼ်ႈၵႂႃႇမိူင်းထႆး သူတူၺ်းၼႆႉ တီႈတင်း 300 ႁဵင်ၼၼ်ႉ ၶႄႇၵႂႃႇမိူင်းထႆး ၶႄႇၵႂႃႇဝိတ်ႉလမ်းယႆးဝႃႈ ၵႂႃႇၵႄႉလမ်းယႆးဝႃႈ ၸွင်ႇမီးဢႃႈ။ ၶႄႇၵႂႃႇႁဵတ်းၵေႃႇသၢင်ႈ ၵမ်ႇမၵွၼ်း ၸွင်ႇမီးဢႃႈ။ ၶႄႇၵႂႃႇမိူင်းထႆး သူၵႂႃႇတူၺ်းတီႈ 300 ႁဵင်ၼၼ်ႉ ၵႂႃႇမိူင်းထႆးမိူၼ်ႁဝ်းဢႃႈ။ တႄႇၶႄႇၶဝ်ၵႂႃႇပိုတ်ႇ လူင်းငၢၼ်း သိုဝ်ႉလမ်းယႆး ဢုပ်ႇလမ်းယႆး သူင်ႇမိူင်းၶႄႇၶိုၼ်း ၼႆႉ ၶႄႇပိူၼ်ႈၵႂႃႇမိူင်းထႆး။ ၵူၺ်းတႆးႁဝ်းၵႂႃႇမိူင်းထႆး ၵႂႃႇတီႈလမ်းယႆး 300 ႁဵင် တီႈလမ်းပုၼ်းၼၼ်ႉ ၸွင်ႇမီး ၸွင်ႇလူဝ်ႇၵူၼ်းလၵ်ႉလမ်းယႆးၼႄႇ၊ ၸွင်ႇလူဝ်ႇၵူၼ်းတႅတ်ႉၵိင်ႇလမ်းယႆးၼႄႇ၊ ၸွင်ႇလူဝ်ႇၵူၼ်း ပဝ်ႉသူၼ်လမ်းယႆးၼႄႇ ၼႆႉ တႆးႁဝ်းၵႂႃႇမိူင်းထႆး ၼႆႉလႃႇ ၼႂ်း ၼႂ်းတူင်ႇဝူင်းတီႈသူၼ်လမ်းယႆး ၶႄႇပိူၼ်ႈၵႂႃႇမိူင်းထႆးလႄႈ ပိူၼ်ႈၵႂႃႇပိုတ်ႇၵုမ်ႇပၼီႇ ႁပ်ႉသိုဝ်ႉလမ်းယႆး ဢုပ်ႇႁႅင်ႈသူင်ႇမိူင်းၶႄႇ ပိူၼ်ႈၵေႃႈပဵၼ်ပေႃႈလဵင်ႉ။ တႆးႁဝ်းၵႂႃႇမိူင်းထႆးၵေႃႈပဵၼ်ၶီႈၶႃႈပိူၼ်ႈ၊ ၶႄႇၵႂႃႇမိူင်းထႆးၵေႃႈပဵၼ်ပေႃႈလဵင်ႉပိူၼ်ႈ။ ႁဝ်းသမ်ႉၶႂ်ႈၵႂႃႇယိူင်းၶႄႇ တၢႆလႃႈ။ ၶႄႇၵႂႃႇမိူင်းထႆး ၶႄႇမီးၵႃႈလႂ် လိၵ်ႈၶႄႇမီးၵႃႈၼၼ်ႉ။ တႆးၵႂႃႇမိူင်းထႆး တႆးမီးၵႃႈလႂ် ၵႂၢမ်းတႆးလေႃးလႄးၵႃႈၼၼ်ႉ။ ၸွင်ႇၸႂ်ႈၶႃႈ၊ ၸွင်ႇၸႂ်ႈၶႃႈ၊ ၸွင်ႇမႅၼ်ႈ ႁႃႉ ၸွင်ႇမႅၼ်ႈၶႃႈ။ ပဵၼ်ၼႆၶႃႈ ၼႃႈ။ ပီႈၼွင်ႉၵူၼ်းမိူင်းႁဝ်း ဢူဝ်ႇၶေႇၶႃႈ မိူဝ်ႈလဵဝ်ၵေႃႈ တေထိုင်ပီမႂ်ႇၶႃႈၼေႃႈ၊ တေထိုင်ပီမႂ်ႇ။ ပီမႂ်ႇၶႃႈၼႆႉၼႆၵေႃႈ လၢႆလၢႆတီႈၵေႃႈ ယိၼ်းဝႃႈဢမ်ႇႁဵတ်းၼႆၵေႃႈမီး၊ လၢႆလၢႆတီႈၵေႃႈ တေႁဵတ်းၼႆၶႃႈၼေႃႈ။ ဢၼ်ၼႆႉတႄႉ ယူႇၸွမ်းၼႂ်းငဝ်းလၢႆး မၢင်ပိုၼ်ႉတီႈ မၼ်းမိူၼ်ၵၼ်ၶႃႈၼေႃႈ။ တႄႇယိၼ်းၶၢဝ်ႇမႃးတႄႉၵေႃႈ တၢင်းၵဵင်းလိူၼ်ၼႆႉ တေပဵၼ်ပီမႂ်ႇ ၵိုၼ်းတႄႉၵိုၼ်းဝႃႈၼႆၶႃႈၼေႃႈ။ တေႁဵတ်းပီမႂ်ႇ ဢၼ်တႄႉတႄႉဝႃႈဝႃႈၼႆ တၢင်းၵဵင်းလိူၼ် ၼႃႈတီႈၵုမ်းၵမ် တပ်ႉသိုၵ်းႁဝ်းၼႆၶႃႈၼေႃႈ။ တေႁဵတ်းတႄႉတႄႉဝႃႈဝႃႈၼႆၶႃႈၼႃႈ၊ တီႈၵွင်းမူးၵဵင်းလိူၼ်ၼႆၶႃႈၼေႃႈ။ ၼႆႉၵေႃႈ လႆႈႁၼ်ၼႂ်းၶၢဝ်ႇၶႃႈၼေႃႈ ပီႈၼွင်ႉၵူၼ်းမိူင်းႁဝ်း။ ၽိူဝ်ႇတႃႉသူတေမႃးလၢတ်ႈလွင်ႈဢမ်ႇလီၼိူဝ်ၵၼ် ၼိူဝ်ၵၼ် ၽိူဝ်ႇတႃႉသူမႃးႁဵတ်းၼႄၼမ်ႉၼႄတူဝ်သေလႃႈ တႃႇတေလီပေႃး တူၺ်းႁၼ်လွင်ႈလီၵၼ် မိူဝ်ႈလႂ်သူတေၵတ်းယဵၼ်လႆႈ။ ၶဝ်လႆႈၶႂ်ႈလၢတ်ႈဝႃႈ ယႃႇပေမုင်ႈမွင်းၼႂ်းၸုမ်းယွတ်ႈသိုၵ်းၶဝ် လွင်ႈလီတႃႇမိူင်းတႆး လွင်ႈၵတ်းယဵၼ်တႃႇမိူင်းတႆးၼႆႉ ပေမုင်ႈမွင်းၼႃႇ တီႈၸုမ်း တီႈတႅမ်ႈၸိုဝ်ႈဝႃႈ RCSS ၼႆႉ သူပေမုင်ႈမွင်း ပေမုင်ႈမွင်းၵၼ်ၼႃႇ။ ၵဝ်ၶႃႈတႆးဝႃႈၼႆႉ မီးတူဝ်ထူပ်းမႃးဝႃႈ ယွၼ်းႁႂ်ႈတႆးႁၵ်ႉၵၼ်ၼမ်ၼမ် တင်းသွင်ၽၢႆႇ သွင်တၢင်း။ ႁဝ်းၶႃႈတေလႆႈဝူၼ်ႉၸိူင်ႉႁိုဝ်ၶႃႈ ပီႈတႆးဢွၼ်ႇၶႃႈ။ ပေႃးမီးၶုၼ်ႁေႃၶမ်းၼၼ်ႉၶႃႈ ပီႈတႆးဢွၼ်ႇ မၼ်းပဵၼ်ၵေႃႈဢမ်ႇလႆႈၶႃႈ။ မၼ်းၸႂ်ႈၵပ်းမၼ်းၶႃႈ ၵပ်းၶုၼ်ႁေႃၶမ်း ၸႂ်ႈၵပ်းမၼ်းလဵဝ်ၶႃႈ။ ၵေႃႈလၢတ်ႈၼႄမိူဝ်ႈၵႆႈဝႃႈၼေႃႈ ထမ်ႇမၶၼ်ႇထီႇၼႆႉ တီႈမၼ်းဢဝ်မိူင်းဢိၼ်ႇတိယ ၼွၼ်းၼႂ်းၵွၼ်းၶေႃၼႆႉ မၼ်းၵေႃႈလႆႈပဵၼ်ၶုၼ်ႁေႃၶမ်း။ ယဝ်ႉၵေႃႈ မဝ်ႇၸိုဝ်ႇတုင်း ဢဝ်မိူင်းၶႄႇၵွၼ်းၶေႃ မၼ်းၵေႃႈလႆႈပဵၼ်ၶုၼ်ႁေႃၶမ်း။ သုင်သုတ်းၵေႃႈ တူဝ်တႄႉပိူၼ်ႈလႆႈဢဝ် တူဝ်တႄႉၵေႃႈ ပိူၼ်ႈဢဝ်ႁၢင်ႈသႂ်ႇၼႂ်းငိုၼ်းၼႆႉၼေႃႈ။ ယဝ်ႉၵေႃႈ ဝႅတ်ႉၼမ်း ႁူဝ်ႇၸိၼ်ႇမိၼ်း ၼႆႉၵေႃႈ ဢဝ်မိူင်းဝႅတ်ႉၼမ်းၵွၼ်းၶေႃၵေႃႈ မၼ်းၵေႃႈမႃးပဵၼ်ၶုၼ်ႁေႃၶမ်း။ ၼႆႉ မၼ်းမူတ်းဢႃႈ ၵပ်းၶုၼ်ႁေႃၶမ်း မၼ်းမီးဢႃႈ ၵပ်းမႃးလႄႈ။